သႃႇႁု တတ်ႉသၼ မရိယႃႇၼမ်ႇ ၼႆႉ ပုတ်ႉထၸဝ်ႈႁေႃးဢွၵ်ႇမွၵ်ႇလၢတ်ႈၼႄမႃးၼႆႉ သႃႇႁု တတ်ႉသၼ မရိယႃႇၼမ်ႇ လွင်ႈလႆႈယူႇႁူမ်ႈၼႃႇ လွင်ႈလႆႈယူႇ လွင်ႈလႆႈႁၼ်ၼႆႉ တတ်ႉသၼၼႃႇ ႁၼ် လွင်ႈလႆႈႁၼ်ၽီ ႁၼ်သၢင် ႁၼ်ၵူၼ်း ႁၼ်တင်းမူတ်းတင်းပိတ်းၼႆႉ ဢၼ်ႁၼ်ၼႂ်းလေႃးၵၵမ်ႇၽႃႇလူင်ၼၼ်ႉၼႆႉ ဢၼ်လီသေပိူၼ်ႈ မႅၼ်ႈလွၼ်ႉၼၼ်ႉ ၵဵပ်းပူၼ်ႉပိူၼ်ႈ ႁၼ်ၽြႃးပဵၼ်ၸဝ်ႈလႄႈ ဢရိယၸဝ်ႈၼႆႉ ပေႃးႁၼ်ၽြႃးပဵၼ်ၸဝ်ႈ ဢရိယၸဝ်ႈၶဝ်ၼႆႉၼႆႉ လီလိူဝ်ႁဝ်းႁၼ်သေ တၢင်ႇၸိူဝ်ႉတၢင်ႇမဵဝ်း ၵူႈသၢၼ်ၵူႈပိူင်ယဝ်ႉ။ พระพุทธองค์ตรัสว่า สาหุทัสสะมริยานัง อันความที่ได้พบเห็นสิ่งต่างๆ ที่ดีวิเศษในโลกนี้ เพียงไรก็ตาม ไม่เท่ากับความได้พบได้เห็นพระอริยเจ้า သၼ်ႇၼိဝႃႇတေႃး သတႃႇသုၶေႃး သမ်ႉၼႆႉၼႃႇ လွင်ႈလႆႈယူႇႁူမ်ႈမၼ်းၼႆႉ ယူႇႁူမ်ႈၵူၼ်း ယူႇႁူမ်ႈၽီ ယူႇႁူမ်ႈသၢင် ယူႇႁူမ်ႈၸဝ်ႈ ယူႇႁူမ်ႈၶုၼ် ယူႇႁူမ်ႈဢူႈ ယူႇႁူမ်ႈမေႇၸႃႇၵႃႇ ယူႇႁူမ်ႈတင်းမူတ်းတင်းပိတ်း ယူႇႁူမ်ႈ ထႆးဝႃႈၼႃႇ ထႆးဝႃႈ ယူႇႁူမ်ႈ ယူႇႁူမ်ႈ ယူႇသဝ်းႁူမ်ႈႁွမ်းၸွမ်းၵၼ် တင်းသဵင်ႈတင်းလူင်ၼႃႇ ၼႆၸိုင် ဢမ်ႇမိူၼ်ၼင်ႇလႆႈယူႇႁူမ်ႈႁွမ်းၸွမ်းၽြႃးပဵၼ်ၸဝ်ႈလႄႈ ဢရိယၸဝ်ႈၼႆႉ ဢၼ်လႆႈယူႇႁူမ်ႈႁွမ်းၸွမ်းၽြႃးပဵၼ်ၸဝ်ႈ ဢရိယၸဝ်ႈၼၼ်ႉ ပဵၼ်ဢၼ်လီသေပိူၼ်ႈ မျၢတ်ႈသေပိူၼ်ႈ။ พระพุทธองค์ตรัสต่ออีกว่า สันนิวาโต สัทธาสุโข การได้อยู่ร่วมกับพระอริยเจ้า พระพุทธเจ้านั้น เป็นสิ่งที่เลิศประเสริฐกว่าการได้อยู่ร่วมกับมนุษย์ เทวดา พรหม อินทร์ใดๆ ႁဝ်းယူႇႁူမ်ႈ ႁဝ်းယူႇႁူမ်ႈၽီ ႁူမ်ႈသၢင် ႁူမ်ႈၵူၼ်းၼႆၵေႃႈ ဢမ်ႇလွတ်ႈတၢင်းၵိူတ်ႇၵႄႇၵဵပ်းတၢႆၼႆႉ ယူႇႁူမ်ႈမိူင်းၽီ ယူႇႁူမ်ႈၶုၼ်လူင်ၽီ ၶုၼ်ၽီ ၸတုမႁႃႇရဵတ်ႈၶဝ် တႃႇဝတိင်ႇသႃႇၶဝ် ၼႆၵေႃႈ သမ်ႉတေလႆႈမိူဝ်းႁူပ်ႉထူပ်းၺႃးတၢင်းၵိူတ်ႇၵႄႇၵဵပ်းတၢႆယူႇၼႆႉ ယူႇႁူမ်ႈၶုၼ်သၢင်လူင် ပမႃႇပရိသေႇၸႃႇ ပမႃႇပရေႃးႁိတၶဝ် ၸႃႉၵႂႃႇတေႃႇထိုင် ဝေႇႁပ်ႉၽူဝ်ႇ ဢသိၺ်ႇၺသၢတ်ႈပုၼ်ႉၼႆၵေႃႈ သမ်ႉဢမ်ႇလွတ်ႈတၢင်းၵိူတ်ႇၵႄႇၵဵပ်းတၢႆၼင်ႇၵဝ်ႇၼႆႉ ယူႇႁူမ်ႈၸဝ်ႈ ယူႇႁူမ်ႈၶုၼ်ၼႆႉ မၼ်းဢမ်ႇလွတ်ႈၵိူတ်ႇၵႄႇၵဵပ်းတၢႆၼႆႉ ပေႃးလႆႈယူႇႁူမ်ႈၽြႃးပဵၼ်ၸဝ်ႈၼႆႉ မၼ်းလႆႈထိုင်ၽြႃးပဵၼ်ၸဝ်ႈလႄႈ ဢရိယၶဝ်ၸဝ်ႈ တီႈတႅမ်ႇသုတ်းမၼ်း ၸဵတ်းၸၢတ်ႈ ႁဝ်းတေလႆႈတၢႆ လိူဝ်ၼၼ်ႉၼႃႇ လိူဝ်ၸဵတ်းၸၢတ်ႈ ဢမ်ႇလႆႈတၢႆၼႆႉ တီႈတႅမ်ႇသုတ်းမၼ်းၼႆႉၼႃႇ တေႃႇထိုင်ဢမ်ႇတၢႆၼၼ်ႉၼႆႉ ၼိုင်ႈၸၢတ်ႈတေႃႇၸဵတ်းၸၢတ်ႈ ၼိုင်ႈၸၢတ်ႈတေႃႇသၢမ်ၸၢတ်ႈ ၸၢတ်ႈလဵဝ်ဢမ်ႇတၢႆပွၵ်ႈ။ ၼႂ်းၵႃႈလၢတ်ႈၼႄမႃး ၵႂၢမ်းသီႇၶေႃႈၼႆႉ ဢမ်ႇဢၼ်ၼႆႉ ဢၼ်ႁဝ်းတေလႆႈႁူပ်ႉထူပ်းၺႃးလီယူႇ။ ทำไมถึงว่าอยู่กับพระพุทธเจ้าและพระอริยเจ้าทั้งหลายประเสริฐเลิศกว่า เพราะว่าความที่ไปอยู่กับเทวบุตรเทวดานางฟ้าบนสวรรค์ มันก็ยังไม่พ้นความเกิดแก่เจ็บตาย จะไปอยู่กับจอมเทวดาพระอินทร์ทั้งหลายก็ไม่พ้นจากความเกิดแก่เจ็บตาย จะไปอยู่กับพวกพรหมทั้งหลายที่เป็นรูปพรหมอรูปพรหม พรหมชั้นปริสุทธา สุทัสสา สุทัสสี อะไรก็ตามเถอะ มันก็ยังไม่พ้นจากความเกิดแก่เจ็บตาย จะไปอยู่กับผู้ที่เป็นพระราชามหากษัตริย์จักรพรรดิ ผู้มั่งมีร่ำรวยเงินทองแค่ไหน มียศใหญ่แค่ไหน มันก็ไม่พ้นจากความเกิดแก่เจ็บตาย แต่ว่าถ้าหากได้ไปอยู่ร่วมกับพระอริยเจ้า ได้อยู่ร่วมกับพระพุทธเจ้าแล้วนั้น ผลที่จะรับก็คือความที่จะต้องมาตายเกิดอีกไม่เกินเจ็ดชาติ หรือชาติเดียวไม่เกินเจ็ดชาติ ชาติเดียวไม่เกินสามชาติ ชาติเดียวแล้วไม่ต้องกลับมาเกิดอีก คือความหมดสิ้นชาติภพที่ต้องเวียนว่ายตายเกิด อันนี้เป็นคุณค่าของความที่ได้อยู่ใกล้พระพุทธเจ้าและใกล้พระอริยเจ้า ပုၵ်ႉၵူဝ်ႇ ၽူႈဢၼ်ယိင်းၸၢႆးၶဝ် ဢၼ်ပေႃးၵူဝ်ၵိူတ်ႇၵႄႇၸဵပ်းတၢႆ တင်းသဵင်ႈတင်းလူင်ၶဝ်ၼၼ်ႉၼႆႉ ပေႃးၵူဝ်ၵိူတ်ႇၵႄႇၸဵပ်းတၢႆၼႆႉ ၶတ်းၸႂ်ယူႇႁူမ်ႈၽြႃးပဵၼ်ၸဝ်ႈၼႆႉ ယူႇႁူမ်ႈတြႃးၽြႃး ယူႇႁူမ်ႈဢရိယပဵၼ်ၸဝ်ႈၶဝ်ၸဝ်ႈၼႆႉ ပေႃးၶတ်းၸႂ်ယူႇႁူမ်ႈၽြႃးပဵၼ်ၸဝ်ႈ ဢရိယပဵၼ်ၸဝ်ႈၶဝ်ၸဝ်ႈၼႆႉ တြႃးဢၼ်ၶဝ်ၸဝ်ႈလႆႈ တြႃးဢၼ်ဢွၵ်ႇလွတ်ႈၵိူတ်ႇၵႄႇၸဵပ်းတၢႆၼၼ်ႉၼႆႉ ၶဝ်ၸဝ်ႈတေသင်ႇသွၼ်သုင်မႃးလၢတ်ႈၼႄပၼ်ႁဝ်း။ ပေႃးၶဝ်လၢတ်ႈၼႄပၼ်ႁဝ်းယဝ်ႉ ႁဝ်းတေၸၢင်ႈမေႃယိပ်းၸွမ်းၵျၢင်ႉၵွမ်ႈၵမ်ၸွမ်း။ ပေႃးယိပ်းၸွမ်းၵျၢင်ႉၵွမ်ႈၵမ်ၸွမ်းယဝ်ႉ ပၼ်ၼႆၸိုင် တီႈဢၼ်ဢမ်ႇလႆႈၵိူတ်ႇၵႄႇၸဵပ်းတၢႆ ႁဝ်းတေၸၢင်ႈႁွတ်ႈၵႂႃႇၸိူင်ႉၼၼ်ၶဝ်ၸဝ်ႈၼူ။ เพราะฉะนั้นบุรุษสตรีทั้งหลายผู้มีความมุ่งหวังปรารถนาที่จะถึงความสุขเย็นพ้นจากความเวียนว่ายตายเกิด ก็จงพยายามขวนขวายเพียรพยายามที่จะได้อยู่ร่วมกับพระพุทธเจ้า อยู่ร่วมกับพุทธธรรม อยู่ร่วมกับพระอริยเจ้า พระสังฆเจ้าทั้งหลาย เมื่อได้อยู่ร่วมกับท่านผู้เป็นอริยะทั้งหลายเหล่านี้แล้ว ท่านย่อมจะแสดงข้อธรรมคำสอนคำแนะนำ อันจะทำให้เราทั้งหลายได้รู้ถึงวิธีการประพฤติปฏิบัติที่จะทำตนให้ออกพ้นจากทุกข์ พ้นจากความเวียนว่ายตายเกิด เมื่อเราได้รู้ข้อธรรมต่างๆ เหล่านั้นแล้ว นำมาประพฤติปฏิบัติตาม เดินตามรอยบาทรอยเท้าของท่านทั้งหลายเหล่านั้น เราก็ย่อมจะได้ถึงมรรคผลนิพพานที่สงบเย็น ดังเช่นพระอริยเจ้าทั้งหลายต่อไปนั่นเอง တီႈဢမ်ႇတၢႆၼၼ်ႉ မၼ်းမီးတႄႉ မီးတႄႉၼႆႉ ဢဝ်ၶိုၼ်းထတ်းသၢင်တူၺ်းၼႆႉၼႃႇ။ ဢၼ်ပဵၼ်ၽီၵူၼ်းသတ်ႉတဝႃႇ ၽီဢမ်ႇတႄႉ ႁဝ်းဢမ်ႇႁၼ်သၢင်တႄႉ ဢမ်ႇႁၼ်ၵူၼ်းသတ်ႉတဝႃႇႁဝ်း ဝူဝ်းၵႂၢႆး တိရိတ်ႉသၢၼ်ႇသတ်ႉတဝႃႇ တင်းသဵင်ႈတင်းလူင်ၶဝ် ဢၼ်မီးတႂ်ႈတႃႁဝ်းၼႆႉ တိုၼ်းႁၼ်ထၢင်ႇသႃႇတႂ်ႈတႃ။ ၵိူတ်ႇၼႆႉၵေႃႈ ႁၼ်တႂ်ႈတႃယဝ်ႉၼႃႇ၊ ၵႄႇၼႆႉၵေႃႈ ႁၼ်တႂ်ႈတႃ၊ ၸဵပ်းၼႆႉၵေႃႈ ႁၼ်တႂ်ႈတႃ၊ တၢႆၼႆႉၵေႃႈ ႁၼ်တႂ်ႈတႃ ၵူႈၵေႃႉၵေႃႉ ၵေႃႉၼႆႉ ဢမ်ႇလႆႈႁၼ် ၵိူတ်ႇၵႄႇၸဵပ်းတၢႆမႃး တီႈမၼ်းမီးၽႂ်သေၵေႃႉၼႆႉ။ ၵိူတ်ႇၵႄႇၸဵပ်းတၢႆ သၽေႃးတြႃးၼႆႉ မၼ်းမီးႁဵတ်ႇမၼ်းၼႆႉၼႃႇ၊ ႁဵတ်ႇမၼ်းပဵၼ်ၽႂ်လႃႇၼႆႉ ပဵၼ်ဢတ်ႉတတိတ်ႉထိၼႆႉ။ ၵမ်းၼႆႉ ပေႃးဝႃႈ ဢမ်ႇမီးလွင်ႈၵိူတ်ႇၵႄႇၸဵပ်းတၢႆၼႆႉ တြႃးမၵ်ႉၽူဝ်ႇၼိပ်ႉပၢၼ်ႇ တီႈၼိရေႃးထသဵတ်ႈၸႃႇ မၼ်းဢမ်ႇၸၢင်ႈသင်ႁဵတ်းၼႃႇ။ ၵွပ်ႈပိူဝ်ႈမီးတြႃးၵိူတ်ႇၵႄႇၸဵပ်းတၢႆ ၼိရေႃးထသဵတ်ႈၸႃႇ တီႈဢၼ်လပ်းမွတ်ႇယဵၼ်ႁၢႆ ၵိူတ်ႇၵႄႇၸဵပ်းတၢႆ လပ်းမွတ်ႇယဵၼ်ႁၢႆ တီႈမီးၼႆႉၼႃႇ။ ႁဵတ်းႁႂ်ႈလပ်းမွတ်ႇယဵၼ်ႁၢႆ တီႈမီးၼႆႉ ပေႃးဢဝ်ပႅတ်ႈၵိူတ်ႇၵႄႇၸဵပ်းတၢႆယဝ်ႉ ၽွၼ်းၵိူတ်ႇၵႄႇၸဵပ်းတၢႆ လပ်းမွတ်ႇယဵၼ်ႁၢႆၵၼ်ၼၼ်ႉ ပဵၼ်ၼိရေႃးထၼႆႉ။ ทีนี้ ที่เป็นอมตะ ไม่เกิด ไม่แก่ ไม่เจ็บ ไม่ตายนั้น มันมีอยู่จริงหรือไม่ นะ มันมีอยู่จริง มันมีหลักฐานพยานบอกไว้ว่า ถ้าหากเมื่อไหร่เราได้พบความเกิดแก่เจ็บตาย รู้จักความเกิดแก่เจ็บตาย แล้วรู้ถึงเหตุแห่งความเกิดแก่เจ็บตายอันนั้น อันความเกิดแก่เจ็บตายอันนั้นนั่นน่ะ มันทุกคนเราก็จะเห็นอยู่แล้ว ความเกิดแก่เจ็บตายของเทวดา ของพรหมนั้นเราไม่เห็น แต่ความเกิดแก่เจ็บตายของมนุษย์และสัตว์ทั้งหลายนั้น เราสามารถรู้เห็นได้อยู่ทุกเมื่อเชื่อวันในชีวิตประจำวันของเรา เมื่อเราสามารถเห็นความเกิดแก่เจ็บตายอย่างนั้น ใช้ปัญญาค้นคว้าพิจารณาเข้าไปว่าอะไรเป็นเหตุให้เกิดแก่เจ็บตาย อัตตา ความเห็นผิดนั่นแหละ ทำให้ต้องมีการเกิดแก่เจ็บตายอยู่ร่ำไป เพราะฉะนั้นถ้าหากเมื่อไรเราเอาเหตุแห่งความเกิดแก่เจ็บตายคืออัตตานั้นออกเสียได้แล้ว ก็จะได้ไปถึงที่ที่ไม่เกิดไม่แก่ไม่เจ็บไม่ตาย ความเกิดแก่เจ็บตายมีนั่นแหละ มันถึงจะเป็นเหตุให้เราไปถึงที่ที่ไม่เกิดไม่แก่ไม่เจ็บไม่ตาย ความที่จะถึงที่ไม่เกิดไม่แก่ไม่เจ็บไม่ตายนั้น ก็คือการเอาเหตุเกิดแก่เจ็บตายออกเสียให้ได้ อย่างนี้ก็จะถึงความเป็นอมตะ ไม่ต้องตายอีกต่อไป တၵ်ႉၵရၼႄမႃး သၽေႃးတြႃးၸိူဝ်းၼႆႉၼႆၸိုင် ပေႃးႁဝ်းဝႃႈ ဢမ်ႇယူႇႁူမ်ႈ ဢရိယပဵၼ်ၸဝ်ႈၶဝ်လႄႈ ပုတ်ႉထၸဝ်ႈၼႆႉ တႃႇတေႁူႉၸၵ်းတၢင်းဢၼ်ဢွၵ်ႇပူၼ်ႉမူၼ်ႉလွတ်ႈ ၵိူတ်ႇၵႄႇၸဵပ်းတၢႆၼႆႉ မီးတၢင်းမႃးၼႆႉၼႃႇ။ ယူႇႁဵတ်းၵေႃႉၽီ ယူႇႁူမ်ႈၽီၵေႃႈ ၽီၵေႃႈ ဢွၼ်ၵိူတ်ႇၵႄႇၸဵပ်းတၢႆၵူၺ်းၼင်ႇၵဝ်ႇ၊ ယူႇႁူမ်ႈသၢင်ၵေႃႈ သၢင်ဢွၼ်ၵိူတ်ႇၵႄႇၸဵပ်းတၢႆၵူၺ်း၊ ယူႇႁူမ်ႈၵူၼ်းၼႆႉ ၵူၼ်းၵေႃႈ ဢွၼ်ၵိူတ်ႇၵႄႇၸဵပ်းတၢႆၵူၺ်းၼႆႉ။ ပေႃးဝႃႈယူႇႁူမ်ႈဢရိယႃႇၶဝ်ၸဝ်ႈၼႆႉ ဢွၵ်ႇလွတ်ႈပူၼ်ႉတၢင်းၵိူတ်ႇၵႄႇၸဵပ်းတၢႆၼႃႇ။ ၽြႃးပဵၼ်ၸဝ်ႈႁေႃးမႃး သၼ်ႇၼိဝႃႇတေႃး သတႃႇသုၶေႃး ၵတ်းယဵၼ်သၢၼ်းၶျႃႇသေၼႆႉ မီးသင်ထႅင်ႈ။ อันความที่จะได้รอดพ้นจากความเกิดแก่เจ็บตายนั้น ถ้าหากเราไม่ไปอยู่ร่วมกับพระอริยเจ้าทั้งหลาย พระพุทธเจ้าทั้งหลายนั้น โอกาสที่เราจะได้พบ จะได้รู้ถึงวิธีการที่จะทำตนเองให้พ้นจากความเกิดแก่เจ็บตายนั้น ย่อมไม่มีโอกาสจะเกิดขึ้นมาได้ ต่อเมื่อไรเราได้อยู่ร่วมกับพระอริยเจ้าทั้งหลายแล้ว นั่นแหละ เราถึงจะได้รับฟัง ได้รับรู้ถึงวิธีการที่จะประพฤติปฏิบัติ เพื่อเอาตนเองให้พ้นจากความเกิดแก่เจ็บตาย การอยู่ร่วมกับเทวดาทั้งหลาย พรหมทั้งหลาย มนุษย์ผู้ร่ำรวยมั่งมี ราชามหากษัตริย์ทั้งหลาย จะอยู่ร่วมเพียงใดก็ตาม ก็เขาเหล่านั้นก็จะบอกได้ สอนได้ ให้พวกเรารู้ได้ เฉพาะเรื่องที่จะต้องไปเกิดแก่เจ็บตายอยู่อย่างเดิมนั่นเอง จึงไม่สามารถจะพ้นจากความเกิดแก่เจ็บตายไปได้ ดังนั้น มันจึงเป็นเรื่องที่สำคัญ ถ้าหากเราปรารถนาที่จะพ้นจากทุกข์ถึงสุข พ้นจากความเกิดแก่เจ็บตาย ก็ต้องหาโอกาสที่จะได้มาอยู่ร่วมกับพระอริยเจ้า พระพุทธเจ้า ได้อยู่ร่วมกับพระสัทธรรมคำสอนของพระสัมมาสัมพุทธเจ้าอย่างนั้นแหละ တီႈဢၼ်ဢမ်ႇလႆႈၵိူတ်ႇၵႄႇၸဵပ်းတၢႆ ပဵၼ်ၽႂ် ပေႃးလႆႈၵေႃႈ ထိုင်ၵႃႇလႃႇၼႆႉ ဢရႁၼ်ႇတမ်ႇ ဢရႁမ်ႇ ဢရႁမ်ႇဢႃႉ ဢရႁၼ်ႇတဝႃႈ ဢရႁၼ်ႇတေႃးဢႃႉ ပဵၼ်လဵဝ်ၵၼ်ၼႃႇ။ ဢရႁမ်ႇ မၼ်းဝႃႈ ပဵၼ် မၼ်းႁဵတ်းၼႆႉၵႃႈႁိုဝ်ၵေႃႈ ပေႃးဝႃႈ ဢရႁၼ်ႇတၼႆႉ ဢဝ်ႁဵတ်းၼႃႈငႄႈၸၢတ်ႈဝႆႉၼႆႉ ဢရႁၼ်ႇတၼႆႉ ပဵၼ်လၢႆလၢႆတတႃႇ ၶဝ်ႁဵတ်းဝႆႉလၢႆလၢႆၼႆႉ ဢရႁမ်ႇႁေ ဢရႁၼ်ႇတေႃးႁေ ဢရႁၼ်ႇတႁေ ၼႆႉ ပဵၼ်ဢၼ်လဵဝ်ၵၼ်။ ဢရႁမ်ႇ ဢရႁၼ်ႇတေႃး ဢရႁၼ်ႇတ ဢၼ်ဝႃႈ မၼ်းပွင်ႇဝႃႈ သင်ၼိုင်ႈလႃႇၼႆႉ ၸဝ်ႈၽူႈတတ်းပႅတ်ႈႁဵတ်ႇၵုသူၼ် ဢၵုသူၼ် တင်းမူတ်းတင်းပိၵ်ႈ ယဝ်ႉတူဝ်ႈလီငၢမ်း လႄႈ ၵႂႃႇႁပ်ႉပိူၺ်ႈ တုင်းၶၢမ်ႇၸၢမ်ႇၸႃႉ တီႈၽူၼ်တြႃး လီမျၢတ်ႈၼၼ်ႉၼႆႉ ၼၼ်ႉႁွင်ႉဝႃႈ ဢရႁမ်ႇ။ ဢရႁမ်ႇၼႆႉ ႁဵတ်ႇတင်းမူတ်းလႄႈ ႁဵတ်ႇၵုသူၼ် ဢၵုသူၼ် ႁဵတ်ႇၵုသူၼ် တႃႇတေပဵၼ်ယူႇတီႈၼႂ်းၵႃႇမ ရူႇပ ရူႇပၼၼ်ႉလႄႈသင်၊ ႁဵတ်ႇဢၵုသူၼ် တႃႇတေပဵၼ်ၼႂ်းဢရူႇ ဢပႃႇယ သီႇပုင်ႇမိတ်ႈၼၼ်ႉလႄႈသင်ၼႆႉ တြႃးတင်းသဵင်ႈတင်းလူင်ၼႆႉ တတ်းၶၢတ်ႇပၢတ်ႇပုတ်းသုတ်းမူတ်းယဝ်ႉလႄႈ ဢရႁၼ်ႇ ဢရႁၼ်ႇတေႃးၼႆႉ ၼႆႉ ဢရႁၼ်ႇ ဢရႁၼ်ႇတေႃးၼၼ်ႉ ၵမ်းၼႆႉၵေႃႈလႆႈ ဢၼ်ႇတ ဢၼ်ႇတ ဢၼ်ႇတၼႃႇ ၶၢတ်ႇပုတ်းသုတ်းမူတ်း ဢမ်ႇၵိုတ်းဢမ်ႇၸၢင်ႇၼႃႇ ႁၢၵ်ႈႁူဝ်မၼ်း ဢမ်ႇၵိုတ်းဢမ်ႇၸၢင်ႇၼႃႇ ႁၢၵ်ႈႁူဝ်မၼ်းၼၼ်ႉ ပဵၼ်သင်လႃႇ ႁၢၵ်ႈႁူဝ် ဢၵုသူၼ် တင်းႁၢၵ်ႈႁူဝ် ၵုသူၼ်ၼႆႉ ဢၵုသူၼ်ၼႆႉ ပဵၼ်သင် ပဵၼ်ၵိလေႇသႃႇ 10 တူဝ် ႁွင်ႉဝႃႈ ဢၵုသူဝ်ႇ ဢႁိၵ်ႈ ဢၵုသူဝ်ႇ ၸေႇတသိၵ်ႈ 11 ၼႆႉ လေႃးၽ မေႃးႁ မႃႇၼ တိတ်ႉထိ ဝိၸိၵိတ်ႉသႃႇ ႁိရိၵ ဢၼုတ်ႉတပ ဢုတ်ႉတေႇၸ ထိၼမိတ်ႉထ တြႃးလူင် 10 တူဝ်ၼၼ်ႉၼႆႉ ၼၼ်ႉႁွင်ႉဝႃႈ ႁဵတ်ႇၵုသူဝ်ႇၼႆႉ။ ပေႃးႁဵတ်ႇၵုသူဝ်ႇၶၢတ်ႇယဝ်ႉ ၵုသူဝ်ႇႁဝ်းႁဵတ်ႇ ႁဵတ်ႇၽူၼ်ၵုသူဝ်ႇၼႆႉ သမ်ႉၶၢတ်ႇ။ ပေႃးႁဵတ်ႇၽူၼ်ၵုသူဝ်ႇ ၵိုတ်းၸၢတ်ႈၽူၼ်ၵူၺ်းၼႃႇ။ ၽူၼ်ဢၼ်ဝႃႈ ပဵၼ်သ ဢုပႃႇတိ သ ၼိပ်ႉပၢၼ်ႇ ၶၼ်ႇထႃႇႁႃႈပိူင်ႁႃႈပႃး မီးယူႇလႄႈ ႁပ်ႉပိူၺ်ႈတုင်းၶၢမ်ႇၸၢမ်ႇၸႃႉၼၼ်ႉ ၵေႃႈလႆႈၽူၼ်တြႃးၼၼ်ႉၵူၺ်း။ ทีนี้มาถึงผู้ที่สามารถจะพ้นจากความเกิดแก่เจ็บตายได้โดยสิ้นเชิงนั้น เรียกว่าพระอรหันต์นะ อรหัง อรหันต์ อรหันตะ อรหันโต นี่ มันเป็นตัวบัญญัติศัพท์เท่านั้นเอง แต่ความหมายนั้นเป็นอันเดียวกัน มันมาจากคำว่า อริ นะ อระ บวกหันตะ เนาะ แปลว่าผู้ที่ทำลายเหตุ เนาะ เหตุแห่งบุญและบาป เหตุแห่งกุศลและอกุศล นั้นหมดสิ้น เนาะ ทำลายหมดสิ้น หันตะนี่ทำลายหมดสิ้น นะ ซึ่งเหตุ เมื่อเป็นผู้ทำลาย ผู้ตัดซึ่งเหตุแห่งบุญและบาปหมดสิ้นไปแล้ว เหตุแห่งบาปนั้นก็คืออกุศลเจตสิก หรือกิเลสทั้ง 10 ตัวนั่นเอง ได้ถูกทำลายไปหมดสิ้น ส่วนเหตุแห่งบุญทั้งหลายนั้นก็ปล่อยวะวางไปหมดสิ้น ในความที่ปล่อยละวางได้หมดสิ้นอย่างนี้ เรียกว่าพระอรหันต์ เมื่อเหตุแห่งความที่จะเป็นบาปเป็นบุญทั้งหลายถูกกำจัดหมดสิ้นอย่างนั้นแล้ว ผลที่จะได้รับทั้งบุญทั้งบาปนั้นก็ไม่มีผลที่จะต้องได้รับ ก็เป็นอันหมดเหตุหมดผลที่จะต้องเกิดขึ้น ก็เป็นอันสิ้นสุดความที่จะต้องไปเกิดแก่เจ็บตาย นี่คือพระอรหันต์ ဢရႁၼ်ႇတ ဢၼ်ႇတၼႃႇ တတ်းၶၢတ်ႇၼေႃႈ။ ဢရၼႃႇ ႁဵတ်ႇတင်းသဵင်ႈတင်းလူင် တတ်းၶၢတ်ႇပၢတ်ႇပုတ်းသုတ်းမူတ်းယဝ်ႉၼႆႉ။ မိူၼ်ၼင်ႇ ဢင်ႇၵုလိမႃႇလ တတ်းၶေႃးၵူၼ်းတၢႆႁဵင်ပၢႆၼႃႇ။ တႃႇႁဵင်ယွမ်းၵေႃႉၼိုင်ႈၼႆႉ သွႆႈႁွႆႈၶေႃးမၼ်းၼႃႇ။ တႃႇႁဵင်ဢၼ်ပၢႆမၼ်းၼၼ်ႉၵေႃႈ ႁိုဝ်ၼႃႇ ဢၼ်ပၢႆမၼ်းႁဵင်ပၢႆ ဢၼ်တၢင်းႁဵင်ပၢႆၼၼ်ႉၼႆႉ တၢင်းႁဵင်ယွမ်းၵေႃႉၼၼ်ႉ ၵႅပ်ႉသေလႄႈ ပဵၼ်တၢင်ႇဝႆႉတၢၵ်ႇလႅတ်ႇႁေ တၢင်ႇတေႃႇဝႆႉႁေ တၢင်ႇဝႆႉၼိူဝ်မၢၵ်ႇႁိၼ်ႁေ ပေႃးမၼ်းႁႅင်ႈၵေႃႈ မႃးၵဵပ်းဢဝ်ၼႆ ၵႃၶဝ်ႁုင်ႉၶဝ် မႃးၵဵပ်းဢဝ်ၵိၼ်ပႅတ်ႈ မၼ်းဢမ်ႇၸႂ်ႈယဝ်ႉ ပဵၼ်ဢၼ်တႅပ်းႁေ ႁွႆႈၶေႃးမၼ်း တႃႇၵူၼ်းႁဵင်ယွမ်းၵေႃႉၼိုင်ႈ ၼၼ်ႉႁွႆႈၶေႃးၼႆႉၼႃႇ။ ဢၼ်ႁဵင်ပၢႆ ဢၼ်ဢဝ်တၢင်ႇလိူဝ်မၢၵ်ႇႁိၼ် တၢင်ႇတေႃႇဝႆႉ တၢၵ်ႇလႅတ်ႇဝႆႉ ၸိူင်ႉၼႆ လၢတ်ႈဢမ်ႇလႆႈယဝ်ႉၼႆ။ ၵူၼ်းႁဵင်ပၢႆ တတ်းၶၢတ်ႇၶေႃးပိူၼ်ႈမႃးၼႆႉ သင်ၸိုဝ်ႈဝႃႈ ဢမ်ႇလႆႈမႃးႁူပ်ႉထူပ်းၺႃး ဢရႁၼ်ႇတႃႇၼၼ်ႉၼၼ်ႉ တႃႇတေဝႃႈ ဢမ်ႇလႆႈႁပ်ႉၶၢမ်ႇပူၺ်ႈဢဝ် ဢပျၢတ်ႈတၢင်းၽိတ်းမၼ်း တေလႆႈၶၢမ်ႇၵႂႃႇၵႃႈႁိုဝ် ၼႂ်းမိူင်းငရၢႆးလူင်ၼႆႉ တေလႆႈၵႂႃႇတူၵ်းၵႃႈႁိုဝ်ၼႆ ဢၼ်ဝႃႈၼၼ်ႉ ဢမ်ႇလၢတ်ႈလႆႈၼႆ။ ၼႆႉၵေႃႈ ပိူဝ်ႈဝႃႈပဵၼ်ဢရႁၼ်ႇတႃႇယဝ်ႉၼႆ ဢၼ်မၼ်းႁဵတ်းမႃး ဢၵုသူဝ်ႇတြႃး တင်းသဵင်ႈတင်းလူင်ၵၼ်ၼႆႉ တႄႉဢရႁတ်ႉတမၵ်ႉၵၼ် တတ်းၶၢတ်ႇပၢတ်ႇပုတ်းသုတ်းမူတ်း ႁဵတ်းပဵၼ်ဢရႁတ်ႉတၽူဝ်ႇယဝ်ႉ ႁပ်ႉၶၢမ်ႇၸၢမ်ႇၸႃး ဢမ်ႇလႆႈႁပ်ႉၶၢမ်ႇ ဢပျၢတ်ႈတၢင်းၽိတ်းမၼ်းၼႆႉ ၼၼ်ႉႁွင်ႉဝႃႈ ဢရႁၼ်ႇတႃႇ။ จงดูตัวอย่างท่านองคุลีมาน ท่านองคุลิมานเนี่ย ได้ฆ่าบั่นคอคนตายมาแล้ว 1,000 กว่าเนาะ ที่ว่า 1,000 กว่านั้นก็เพราะว่าเมื่อแรกๆ นั้นไปฆ่าคน ทีนี้ไม่รู้จะจำจำนวนได้ยังไง ก็เลยตัดเอานิ้วของคนเหล่านั้น มาตากแดดไว้ตามตอไม้ ตามก้อนหินอะไรต่างๆ นกหนูกาอะไรมาคาบมาจิกไปเสีย ก็เลยนับจำนวนไม่ได้ ขาดหายไป ในที่สุดก็จึงเมื่อฆ่าคนหนึ่งคนก็ตัดเอานิ้วมาห้อยคอเนาะ เมื่อตัดเอานิ้วมาห้อยคอได้ 1,000 ขาดไปอีกหนึ่ง คือ 999 เนาะ จะถึง 1,000 พอได้มาพบกับพระอรหันต์ ได้คบค้ากับสมาคมกับพระอรหันต์ ได้ฟังข้อธรรมคำสอนของพระอรหันต์ มีปัญญาเกิดขึ้น เอาปัญญานั้นมาตัดทำลายความเห็นผิดต่างๆ ขาดลงไปได้ ก็ได้พ้นจากความเกิดแก่เจ็บตายเนาะ เข้าถึงธรรมเป็นพระอรหันต์ตามขึ้นมา อันนี้เพราะสาเหตุอันใด ทำไมผลของการที่ฆ่าผู้ฆ่าคนมาเป็น 1,000 กว่าคนนั้น มันไม่ตามมา ก็เพราะว่าความที่ได้พบกับพระอรหันต์นั้น พระอรหันต์ท่านได้ชี้ช่องทางที่จะพ้นจากความที่จะต้องมาเกิดแก่เจ็บตายใช้หนี้นั้น แล้วท่านประพฤติปฏิบัติตามในขณะนั้น จิตน้อมรู้ขณะนั้น ท่านก็สามารถเอาตนเองพ้นออกไปได้ อันนี้จึงเป็นตัวอย่างที่ดีอีกอันหนึ่งเนาะ ความที่ได้คบค้ากับพระอรหันต์นั้น มันมีคุณยิ่งใหญ่เห็นปานนี้ ဢရႁၼ်ႇတႃႇၼ ၵၢမ်ႇႁဵတ်ႇဢမ်ႇမီးယဝ်ႉၼႆ ပေႃးၵၢမ်ႇႁဝ်းၼေႃႈ ၵေႃႈလႆႈၵၢမ်ႇၽွၼ်းၵေႃႈယဝ်ႉၼႆ ၵၢမ်ႇႁဵတ်ႇဢမ်ႇမီးၼႆ ၵေႃႈလႆႈၵၢမ်ႇၽွၼ်း မိူၼ်ၼင်ႇ ပိတ်ႉၸုပၢၼ်ႇၶၼ်ႇထႃႇ ႁႃႈပိူင်ႁႃႈပႃး တိုၵ်ႉႁပ်ႉပိူဝ်ႈတုၵ်ႉၶၼ်ႇၸၢၼ်ႇၸႃး ဢၼ်ႁဵတ်းမႃးၸၢတ်ႈၵွၼ်ႇၼၼ်ႉ ၼၼ်ႉႁွင်ႉဝႃႈၵၢမ်ႇၽွၼ်းၼႃႇ။ ၼႂ်းပိတ်ႉၸုပၢၼ်ႇၸၢတ်ႈမိူဝ်ႈလဵဝ်ၼႆႉ ၵၢမ်ႇႁဵတ်ႇၼၼ်ႉဢမ်ႇမီးယဝ်ႉၼႃႇ ၵၢမ်ႇႁဵတ်ႇတြႃးတင်းသဵင်ႈတင်းလူင်ၼၼ်ႉဢမ်ႇမီးယဝ်ႉၼႆ ပေႃးဢမ်ႇမီးယဝ်ႉၼႆ ပေႃးႁွတ်ႈထိုင်မႃးၶၼ်ႇထႃႇၸုတိ ဢရႁၼ်ႇတႃႇမႃး ရႁၼ်ႇတႃႇၸုတိၼႆ ပေႃးၵႂၢမ်းပႃႇလိဝႃႈ ၵႂၢမ်းႁဝ်းဝႃႈ ရႁၼ်းတႃႇၸႂ် ရႁၼ်းတႃႇလၢႆႈၶၢႆႉဢွၵ်ႇၼႂ်းၶၼ်ႇထႃႇ။ ပေႃးပဵၼ်ၽီၼႆၵေႃႈ လၢႆႈၶၢႆႉဢွၵ်ႇၼႂ်းၶၼ်ႇထႃႇၽီ၊ ပေႃးပဵၼ်သၢင်ၼႆ လၢႆႈၶၢႆႉဢွၵ်ႇၼႂ်းၶၼ်ႇထႃႇသၢင်၊ ပေႃးပဵၼ်ၵူၼ်း လၢႆႈၶၢႆႉဢွၵ်ႇၼႂ်းၶၼ်ႇထႃႇၵူၼ်းၼႆ ႁွတ်ႈထိုင်ၵႂႃႇတီႈဢမ်ႇတၢႆ ၼိပ်ႉပၢၼ်ႇၵတ်းယဵၼ်။ นี่แหละคือพระอรหันต์ พระอรหันต์ อรหันต์ หันตะ นี่แปลว่าตัดทำลายทิ้งหมดไปซึ่งเหตุ นะ ดังนั้นพระอรหันต์นั้น อันเหตุที่จะทำใหม่เพื่อให้เกิดรับผลไปข้างหน้านั้นเป็นอันสิ้นสุดกันแล้ว ยังเหลือแต่ผล ผลก็คือความมีขันธ์ที่ยังต้องรองรับอยู่ เนื่องด้วยเป็นผลของการกระทำจากเหตุในอดีตชาติก่อนนั้น เมื่อเป็นอย่างนี้แล้ว ความที่จะมีผลที่จะต้องรับต่อไปในอนาคตนั้นเป็นสิ้นสุดลง เป็นอันสิ้นสุดลง ไม่ต้องไปรับผลอีก เพราะไม่ทำเหตุอีกในปัจจุบัน คงรับแต่ผลอดีต ผลจากเหตุอดีตเท่านั้นเอง นี่คือความเป็นพระอรหันต์นะ ท่านอยู่ก็เสวยความสุขอยู่ในความที่กิเลสดับเย็นนะ กิเลสนิพพาน เมื่อถึงเวลาหมดความที่ขันธ์ทั้งห้านี้จะประชุมรวมกันอยู่ได้ ธาตุขันธ์รวมกันไม่ได้แล้ว ท่านก็ดับขันธ์ไปสู่สภาวะนิพพาน เปลี่ยนจากภาวะของความเป็นคนนะ ไปแบบความเป็นเทวดา ความเป็นคนหรือเป็นพรหมนั้น ไปอยู่ที่สภาวะนิพพาน อันนี้คือจิตของพระอรหันต์ ၽြႃးဢရႁၼ်ႇၼႆႉ မၼ်းတတ်းလႆႈၵၢမ်ႇႁဵတ်ႇ တိတ်ႉထၵၢမ်ႇၼႆႉ ဢၼ်ၼႃႇ ပုပ်ႉပိတ်ႉၸယၵၢမ်ႇ ၵၢမ်ႇသွင်ဢၼ်ၼႃႇ ဢပရႃႇပရိယၵၢမ်ႇ မၼ်းဢမ်ႇတတ်းလႆႈၼႃႇ။ တိတ်ႉထၵၢမ်ႇမၼ်းၼႆႉ ၸၢတ်ႈၼႆႉ ပေႃးဝႃႈၽိတ်းယဝ်ႉ ပေႃးၼႆ တေလႆႈၶၢမ်ႇၸၢမ်ႇၸႃး ပႅတ်ႈတၢင်းၽိတ်းမၼ်း ဝႃႈၼၼ်ၵေႃႈ ပေႃးဝႃႈလႆႈပဵၼ်ဢရႁၼ်ႇတႃႇ ၼႂ်းၸၢတ်ႈၼႆႉၵေႃႈ ဢမ်ႇၸွပ်ႇပႅတ်ႈၼႆၼႆႉ။ ပုပ်ႉပိတ်ႉၸယၵၢမ်ႇ ၸၢတ်ႈတေမႃးၼႆႉၵေႃႈ ဢမ်ႇၸွပ်ႇပႅတ်ႈၼႆ မီးဢပရႃႇပရိယၵၢမ်ႇ ဢၼ်ႁဵတ်းမႃး ဢၼမတၵ်ႉၵ သမ်ႇသရႃႇ ပုၼ်ႉတေႁွတ်ႈထိုင်မႃး ယၢမ်းမိူဝ်ႈလဵဝ်ၼႆႉ ဢပျတ်ႈဢၼ်ၼၼ်ႉၼႆႉ ၸွမ်းပၼ်လႆႈယူႇၼႆႉ ဢရႁၼ်ႇတႃႇ ၸွမ်းပၼ်လႆႈယူႇၼႆႉ ဢပရႃႇပရိယၵၢမ်ႇၼႆႉ။ พระอรหันต์นั้น ท่านตัดได้ซึ่งทิฏฐกรรม อุปัชฌายกรรม คือกรรมที่ทำขึ้นในปัจจุบันที่จะส่ง และกรรมที่จะส่งผลในอนาคตนี่ท่านตัดออกไปได้ แต่อัปปราปริยกรรม คือกรรมที่ท่านทำไว้ในอดีตนั้น ไม่สามารถจะออกพ้นได้ ยังต้องรับผลของกรรมเก่าเหล่านั้นอยู่ ပရႃႇပရိယၵၢမ်ႇမၵၢမ်ႇ ဢၼ်ၸိူဝ်းပႆႇႁွတ်ႈထိုင် ဢၼုပႃႇတိသၼိပ်ႉပၢၼ်ႇ ၵတ်းယဵၼ်ၼႆႉ တေတွပ်ႇတႅၼ်းၼၼ်ႉ ႁွင်ႉဝႃႈ ဢပရႃႇပရိယၵၢမ်ႇၼႆႉ။ ဢုပၸ်ၸေယၵၢမ်ႇၼႆႉ တုတိယၸၢတ်ႈတေမႃးၼႆႉၼႃႇ၊ တိတ်ႉထၵၢမ်ႇၼႆႉ ၸၢတ်ႈၼႆႉၼႃႇ၊ တိတ်ႉထၵၢမ်ႇၼႆႉ ဢုပၸ်ၸေယၵၢမ်ႇမၼ်းဢမ်ႇမီးၼႆႉ၊ ဢပရႃႇပရိယၵၢမ်ႇမၼ်းမီးယူႇ။ ၽြႃးပဵၼ်ၸဝ်ႈၼႆႉၵေႃႈ ဝူၼ်ႉသိပ်း သွင်ၼၼ်ႉၼႆႉ လႆႈႁပ်ႉၶၢမ်ႇတုင်းဢဝ်လီငၢမ်းငၢမ်းယူႇ ၸွင်ႇတေၸိူင်ႉၼႆ ၶဝ်ၼိပ်ႉပၢၼ်ႇၼႆႉ။ မိူၼ်ၸဝ်ႈမေႃးၵလၢၼ်ႇၼႆႉၵေႃႈ ပေႃႈမႄႈမၼ်း တေပၢၼ်ၵပ်းသႃႇသၼႃႇ ဝၢႆးသႃႇသၼႃႇ ၽြႃးပဵၼ်ၸဝ်ႈ ၵတ်ႉသပပုၼ်ႉၼႆႉလႄႈ ပေႃႈမႄႈမၼ်းႁဵဝ်ႈၼႆႉ ထိုင်တီႈၵမ်းလိုၼ်းသုတ်းမႃး တေဢဝ်ၼိပ်ႉပၢၼ်ႇၼႆႉ ဢပရႃႇပရိယၵၢမ်ႇ ၸွမ်းႁွတ်ႈထိုင်မႃး ဢဝ်ၸူၼ် 500 ပေႃႉႁေ ဢဝ်ၼိပ်ႉပၢၼ်ႇၵႂႃႇၼႆႉ ဢပရႃႇပရိယၵၢမ်ႇၼႆႉ ဢမ်ႇမိူဝ်းဝေႇလွတ်ႈလႆႈ။ อันอปราปริยกรรมคือกรรมเก่าในอดีตชาตินั้น พระอรหันตเจ้า หรือแม้แต่พระสัมมาสัมพุทธเจ้าก็ไม่สามารถที่จะเลี่ยงพ้นไปได้ ต้องเสวยผล ส่วนอุปัชฌายกรรมกับทิฏฐกรรม อุปัชฌายกรรมคือกรรมที่จะต้องได้รับในข้างหน้า ในชาติข้างหน้าถัดไปนั้น อันนี้ไม่ต้องรับ ทิฏฐกรรมคือกรรมที่จะต้องรับในปัจจุบันนี้ก็ไม่ต้องรับเนาะ เป็นแต่กรรมอดีตที่ทำมาไว้ อปราปริยกรรมน่ะจำเป็นต้องรับ อย่างพระสัมมาสัมพุทธเจ้าเนี่ย ก็ยังมีอดีตกรรมที่ท่านจะต้องรับ ดังเรื่องที่เล่าในพระสูตรหลายๆ เรื่อง ท่านพระโมคคัลลานนั้นก็เช่นกัน กรรมในอดีตของท่านเมื่อครั้งใกล้จะสิ้นสมัยของพระกัสสปะพุทธเจ้า ท่านได้ทุบตีพ่อแม่ พอถึงชาติสุดท้าย ท่านก็ยังต้องโดนโจร 500 มาทุบตี จนกระดูกแหลกเหลวหมด แล้วเข้าดับขันธ์เข้าปรินิพพาน อันนี้เพราะว่าเป็นอปราปริยกรรม คือกรรมเก่าที่ตนเองได้สร้างไว้ อันนี้หนีไม่ได้ ဢပရႃႇပရိယၵၢမ်ႇၼႆႉ ပေႃးၸမ်ဢဝ်ၼိပ်ႉပၢၼ်ႇမႃးၼႆႉ တွပ်ႇတႅၼ်းလႆႈယူႇၼႆႉ လိူဝ်ၼၼ်ႉ မီးတွပ်ႇတႅၼ်းလႆႈ ႁဵတ်းတြႃး ႁဵတ်းဢၵုသူဝ်ႇတြႃး တင်းမူတ်းတင်းပိၵ်ႉ ၶၢတ်ႇပုတ်းသုတ်းမူတ်းယဝ်ႉၼႆႉ ၵေႃႈလႆႈဢပရႃႇပရိယၵၢမ်ႇ။ ပေႃးၽြႃးပဵၼ်ၸဝ်ႈ သႃႇရိပုတ်ႉတရႃႇၼႆႉၵေႃႈ ပဵၼ်တွင်ႉလဵတ်ႈတွင်ႉလႅင် ၼၼ်ႉပဵၼ်ဢပရႃႇပရိယၵၢမ်ႇမၼ်းၸဝ်ႈၼႆႉ။ ၸဝ်ႈဢုပသေႇၼၼႆႉ ငူးသၵ်းၶႄဢဝ်ၼိပ်ႉပၢၼ်ႇၼၼ်ႉၵေႃႈ ပဵၼ်ဢပရႃႇပရိယၵၢမ်ႇမၼ်းၸဝ်ႈၼင်ႇၵဝ်ႇ။ อันอปราปริยกรรมซึ่งเป็นกรรมเก่ากรรมอดีตนั้น มันเป็นสิ่งที่ไม่สามารถจะหลุดพ้นไปได้ ดังเช่น พระสารีบุตรเนี่ย เมื่อตอนที่ใกล้จะดับขันธ์เข้าปรินิพพาน เข้าอนุปาทิเสสนิพพานนั้น ท่านก็ตกเป็นไอ้นั่นน่ะ ที่ทางเหนือเรียกมโหกนั่นนะฮะ ตกเลือดมาก แล้วท่านก็เอาเป็นเหตุดับขันธ์เข้าปรินิพพาน อย่างท่านอุปเชนะเนี่ยก็ถูกงูฉกตายเนาะ เอางูฉกแล้วเข้าปรินิพพาน อันนี้เพราะว่าเป็นกรรมอดีตของท่านเคยทำมา จึงส่งผลให้ต้องได้รับในเวลาก่อนที่จะได้เข้าสู่ปรินิพพาน หรือสอุปาทิเสสนิพพาน ပေႃးၶဝ်ႈဢၼုပႃႇတိသၼိပ်ႉပၢၼ်ႇယဝ်ႉၼႆ ပဵၼ်ၽွၼ်းၼႆႉၼႃႇ ၽွၼ်းတြႃးတင်းမူတ်းတင်းပိတ်းၼႆႉ လပ်းမွတ်ႇယဵၼ်ႁၢႆ ဢမ်ႇမီးသင်ယဝ်ႉၼႃႇ။ ပေႃးဢမ်ႇမီးသင်ယဝ်ႉၼႆၵေႃႈ ၵိုတ်းဝႆႉၸႂ် ဢရႁတ်ႉတၽူဝ်ႇ သဵၼ်ႈၼိုင်ႈသဵၼ်ႈလဵဝ် ယႃႇႁႂ်ႈပိုတ်ႇတုင်းၶၢမ်ႇၸၢမ်ႇၸႃး ဢၼုပႃႇတိသၼိပ်ႉပၢၼ်ႇ တီႈဢမ်ႇၵိူတ်ႇဢမ်ႇတၢႆယူႇၼၼ်ႉ ယဵၼ်ယူႇႁင်းမၼ်းၼၼ်ႉၼႆႉ ၼၼ်ႉႁွင်ႉဝႃႈ ဢၼုပႃႇတိသေႇသၼိပ်ႉပၢၼ်ႇၼႆႉ။ ၶၼ်ႇထႃႇလူင်ႁႃႈပိူင်ႁႃႈပႃး လပ်းမွတ်ႇယဵၼ်ႁၢႆယဝ်ႉၼႆႉ။ ပေႃးဢမ်ႇႁူႉတီႈပွင်ႇၸႅင်ႈလႅင်းၸႂ်မၼ်းၼႆႉ ယင်းၵူဝ်လူးၵွၼ်ႇ ၼိပ်ႉပၢၼ်ႇၵတ်းယဵၼ်ဝႃႈၼၼ်ၼႃႇ။ เมื่อเข้าถึงอนุปาทิเสสนิพพาน คือขันธนิพพาน ดับขันธ์ทั้งห้านี้เข้าสู่ปรินิพพานนั้น ก็เข้าไปสู่สภาวะแห่งนิพพานโดยสมบูรณ์ อันความเข้าสู่สภาวะนิพพานโดยสมบูรณ์นั้นก็คือหมดเหตุหมดผล หมดการเวียนว่ายตายเกิด คนที่ไม่รู้บางคนก็อาจจะกลัวด้วยซ้ำไปว่า เออ ถ้าไปอยู่ตรงนั้นแล้ว มันไม่เกิดไม่ตายแล้ว มันคงจะน่ากลัวมาก อะไรทำนองนั้น แต่นั่นเป็นการสิ้นสุดแห่งภพชาติและความเวียนว่ายตายเกิดที่อนุปาทิเสสนิพพาน တီႈၼႂ်းဝၢၼ်ႈႁူၺ်ႈမွၼ်ႇၼၼ်ႉ မီးၵူၼ်းၵေႃႉၼိုင်ႈဝႃႈ ၵဝ်ဢမ်ႇၶႂ်ႈလႆႈၼိပ်ႉပၢၼ်ႇ ၼႂ်းၶၼ်ႇထႃႇႁႃႈပိူင်ႁႃႈပႃးၵေႃႈဢမ်ႇမီးၼႆ။ ပေႃးၶၼ်ႇထႃႇႁႃႈပိူင်ႁႃႈပႃးဢမ်ႇမီးၼႆ တီႈၵျေႃႇတီႈမူၼ်ႈ ယင်းမီးၵႃႈလႂ်ၼိုင်ႈတႃႉၼႆ မၼ်းပွင်ႇၸႅင်ႈၼႆ။ ၽြႃးပဵၼ်ၸဝ်ႈသမ်ႉဝႃႈ ၶၼ်ႇထႃႇႁႃႈပႃးၼႆႉ ပဵၼ်တုၵ်ႉၶဵင်ႇၶဵင်ႇ၊ ၵႂႃႇမီးယူႇမိူင်းၽီၵေႃႈ ပဵၼ်တုၵ်ႉၶ၊ ၵႂႃႇမီးယူႇမိူင်းသၢင်ၵေႃႈ ပဵၼ်တုၵ်ႉၶ၊ ၵႂႃႇမီးယူႇၼႂ်းဢပႃႇယသီႇၽုမ်ႇ မီးၼႂ်းၶႅၼ်းတုၵ်ႉၶ လိုဝ် လွၼ်ႉတွၼ်းၵႄႈပူၼ်ႉပိူၼ်ႈၼႆ။ ပေႃးဝႃႈယင်းမီးၶၼ်ႇထႃႇယူႇ ပိူၼ်ႈၼႆႉ တုၵ်ႉၶၼႆႉ မၼ်းလုၵ်ႉၵႃႈလႂ်မႃး မၼ်းပဵၼ်ၶၼ်ႇထႃႇၵၼ်ၵမ်းလဵဝ် တုၵ်ႉၶၼႆႉ။ လိူဝ်သေၶၼ်ႇထႃႇၼႆႉ မီးတုၵ်ႉၶၵႃႈလႂ်ၼိုင်ႈ။ ที่บ้านห้วยบอนนั้น มีชาวบ้านคนหนึ่งเคยมาคุยกับหลวงพ่อว่า การที่ไม่มีขันธ์ห้า หมดขันธ์ห้านั่นแหละ มันจะไปมีความหมายอะไร มันจะได้เรื่องอะไรนะ มันก็หาความสุขอะไรไม่ได้สิ แต่ว่าพระสัมมาสัมพุทธเจ้านั้นกลับทรงตรัสว่าขันธ์ห้าเนี่ย เป็นก้อนทุกข์ กองทุกข์ เป็นทุกข์อย่างยิ่ง ความได้มาซึ่งขันธ์ห้านั้นเป็นทุกข์ ถ้าหากสามารถดับขันธ์ห้านี้ได้เสีย ไม่เกิดมาอีก นั่นแหละถึงจะเป็นสุข อันนี้มันจึงเป็นความเห็นที่แตกต่างกัน ความเห็นที่สมเด็จพระสัมมาสัมพุทธเจ้าตรัสไว้นั้นน่ะ ขันธ์ห้านี่มันเป็นก้อนทุกข์ กองทุกข์โดยแท้ ใครได้มาซึ่งขันธ์ห้าก็ได้ทุกข์มาด้วยกันพร้อมกัน ဢၼ်လႆႈမႃးၶၼ်ႇႁႃႈလူင်ၼႆႉ ႁႃႈပိူင်ႁႃႈပႃးၼႆႉ ပဵၼ်ၽႂ်ၽူႈလႂ်ၵေႃႈ ႁဵတ်းပၼ်ၼႃႇၼႆႉ ပဵၼ်သမုတယသဵတ်ႈၸႃႇၵေႃႈ ႁဵတ်းသၢင်ႈႁၢင်ႈပွင်ပၼ်ၼႆႉ ဢၼ်ၶၼ်ႇထႃႇႁႃႈပိူင်ႁႃႈပႃး တေလပ်းမွတ်ႇယဵၼ်ႁၢႆၵႂႃႇၼႆႉ ပဵၼ်ၽႂ်ၽူႈလႂ်ၵေႃႈ ႁဵတ်းသၢင်ႈႁၢင်ႈပွင်ပၼ်ၼႃႇၼႆႉ ပဵၼ်မၵ်ႉၵသဵတ်ႈၸႃႇၵေႃႈ ႁဵတ်းသၢင်ႈႁၢင်ႈပွင်ပၼ်။ อันความได้มาซึ่งขันธ์ห้านั้น ใครเป็นผู้ทำให้ได้มา สมุทัย เหตุแห่งทุกข์นั่นแหละ พาให้ได้มา ทีนี้เมื่อจะดับขันธ์ห้านี้ลงไป ใครล่ะจะเป็นผู้ดับขันธ์ห้านี้ลงไปได้ ก็ความที่ได้เข้าถึงอนุปาทิเสสนิพพานนั่นแหละ จะเป็นผู้ดับขันธ์ห้านี้ลงไปได้ ၸဝ်ႈသႃႇရိပုတ်ႉတရႃႇ ၶၼ်ႇထႃႇႁႃႈပိူင်ႁႃႈပႃးၼႆႉ ၽြႃးရႁဝ်းဝႆႉပဵၼ်ၸၵ်းၶၼ်ႇထႃႇၼႆႉ ဢၼ်လႆႈႁၢပ်ႇႁၢမ်မႃးၼၵ်းၼႃႇ သေပိူၼ်ႈတင်းမူတ်းတင်းပိတ်း ဢၼ်ၼၵ်းၼႃႇ လိူဝ်ၸႂ်လိူဝ်ၶေႃးၼႆႉ သတ်ႉတဝႃႇၶဝ်ႁပ်ႉႁၢမ်မူတ်းၼၼ်ႉၼႆႉ မီးၵၢၼ်ႁၢပ်ႇႁၢမ်ဢဝ်ၶၼ်ႇထႃႇႁႃႈပိူင်ႁႃႈပႃးၼႆႉယဝ်ႉၼႆႉ ၵဝ်သႃႇရိပုတ်ႉတရႃႇၼႆႉ ႁပ်ႉၶၢမ်ႇမႃးၼႆႉ ဢၼမတၵသမ်ႇသရႃႇ တေႃႇထိုင်မႃးဝၼ်းမိူဝ်ႈလဵဝ်ၼႆႉ ၼႆႉၸိုင် ၼၵ်းၼႃႇလိူဝ်လူၼ်ႉ တွၼ်းၵႄႈပူၼ်ႉပိူၼ်ႈသဵင်ႈသဵင်ႈ။ ယၢမ်းလဵဝ် ၶၼ်ႇထႃႇႁႃႈပိူင်ႁႃႈပႃးၵေႃႈ ၽႃႈပွႆႇဝၢင်းပႅတ်ႈလႆႈယဝ်ႉလႄႈ လွင်ႈၼၵ်းလိူဝ်ၸႂ်လိူဝ်ၶေႃးၼၼ်ႉ မီးသႂ်ႇပဝ်ႇမဝ်ယဵၼ်ဝႆႉယူႇယဝ်ႉယဝ်ႉ။ พระสารีบุตรเจ้าก็ได้ทรง ได้บอกไว้ กล่าวสอนไว้ว่า ธาราหเวปัญจขันธา ขันธ์ทั้งห้าเป็นของหนักเน่อ การได้มาซึ่งขันธ์ห้านี้เป็นของหนักอย่างยิ่ง ท่านพระสารีบุตรบอกว่า ท่านได้ขันธ์ห้าเนี้ย ได้ต้องแบกขันธ์ห้าเนี่ยมานับอเนกอนันตชาติ นับชาติไม่ถ้วน มันเป็นก้อนทุกข์กองทุกข์อย่างเหลือหลายเนาะ ความได้มาซึ่งขันธ์ห้านี้ လွင်ႈမၼ်းၼၵ်းၼႃၶၢၼ်ၸႂ်ၼႃၼၼ်ႉ ပဵၼ်ၸိူင်ႉႁိုဝ်ဝႆႉၼိုင်ႈလႃႇ ပၼ်ႇၼႆႉ ပေႃးမႃးႁပ်ႉႁၢမ်ႇတူၺ်းၼႆၼႃႇ။ မိူဝ်ႈၸႃႉၵိူတ်ႇမႃးၼၼ်ႉ ၼွၼ်းဝၢင်းဢူၺ်လႅင်းယူႇ ပေႃးမၼ်းၼၼ်ႉ ဢုပ်ႇဢုပ်ႇပႆသီႇတိၼ် ပေႃးပႆသီႇတိၼ်ယဝ်ႉ ပႆသွင်တိၼ် ပေႃးပႆသွင်တိၼ်မႃး ပႆသၢမ်တိၼ် ပေႃးပႆသၢမ်တိၼ်မႃး ပႅတ်ႈယဝ်ႉ ၶၼ်ႇထႃႇၼႆႉ သမ်ႉပႆတိၼ် သမ်ႉဝႃႈပဵၼ်တိၼ်ၼႆႉ သဵင်ႈၵမ်းလိုၼ်းသုတ်းမႃးၼႆႉၼႃႇ။ ပေႃးတိၼ်ဢမ်ႇၼမ်ၼႆႉ ဢမ်ႇၵႂႃႇလႆႈယဝ်ႉၼႃႇ မၼ်းၼၵ်းၵႃႈၼၼ်ႉၼႆႉၼႃႇ။ မိူၼ်ၵူၼ်းၵေႃႉဢၼ်တၢႆဝၢင်းယူႇၼၼ်ႉၼႆႉ လႆႈႁပ်ႉဢဝ်တိၼ်ၵူၼ်းတင်းၼမ်သေ ဢဝ်ၵႂႃႇသူင်ႇပႃႇၸႃႉတၢင်းၶႅင်ႈဢၼ်ၼၼ်ႉၼႃႇ။ ႁပ်ႉဢဝ်တိၼ်ၵူၼ်းတင်းၼမ် သူင်ႇပႃႇၸႃႉတၢင်းၶႅင်ႈ။ တိုၼ်းတႃႇတူဝ်မၼ်းၼၼ်ႉ တႃႇတေယုၵ်ႉယွင်ႈဢဝ်ၶၼ်ႇထႃႇၵႃႇယ တူၼ်တူဝ်မၼ်းႁေၵႂႃႇၼၼ်ႉ ဢမ်ႇမီးတိၼ် သေလႆႈဝႅၵ်ႇႁၢပ်ႇႁၢမ်ၵႂႃႇလႆႈ ၼၵ်းၼႃၶၼၢတ်ႈၼိုင်ႈယဝ်ႉ။ อันขันธ์ทั้งห้าเนี่ยมันหนักมากแค่ไหน ดูเด็กที่เกิดขึ้นมาแบเบาะอยู่ ไม่ช้าก็นอนคว่ำ เมื่อคว่ำแล้วก็มาเดินสี่ตีนคือคลาน เมื่อเดินสี่ตีนแล้วก็มาเดินสองตีนสองเท้า คือเดินได้เป็นปกติอย่างนี้ พอแก่ตัวลงไปก็ไปเดินสามขา คลานสี่ขา พอที่สุดตายลงไปก็ต้องใช้หลายๆ ตีนหลายๆ เท้านะ มาแบกเอาไป เหมือนคนที่ตายแล้วเนี่ย ที่จะแบกหามไปเผาไปฝังเนี่ย ก็ต้องมีคนตั้งหลายคนหลายเท้า มาช่วยกันแบก ถึงจะเอาไปเผาไปฝังได้ ดูตัวอย่างง่ายๆ แค่นี้ก็จะเห็นได้ว่าขันธ์ทั้งห้าเนี่ย รูปนามกายใจเนี่ย มันหนักอย่างยิ่ง တႄႉၶၼ်ႇထႃႇလူင်ဢၼ်ၼၵ်းလူင်ၼၼ်ႉၼႆႉ ပဵၼ်ၽႂ်ၽႂ်ၵေႃႈမႃးဢဝ်ပၼ်ၼႆ ဢၼ်ႁၢပ်ႇႁၢမ်ဢဝ်မိူၼ်ၼင်ႇႁိုဝ်ၼႆႉ ႁၢပ်ႇၶၼ်ႇထႃႇလူင်ၼႆႉ မိူၼ်ၼင်ႇမႃႉဢၼ်တၢင်ႇ ၵူၺ်ႈတၢင်ႇၵွင်ႈလင်ၼၼ်ႉလႄႈသင် ၵူၼ်းၶဝ်ၵိၼ်လီသေႃးၶဝ် မူးသိူဝ်းၶဝ် ပႃးၵူၺ်ႈပိူဝ်ႉတၢင်ႇၵွင်ႈလင်ၶဝ်ၼၼ်ႉလႄႈသင်ၼႆႉၼႃႇ။ ဢူၺ်း မိူၼ်ပႃးၵူၺ်ႈတၢင်ႇၵွင်ႈလင်ၼၼ်ႉလႄႈသင် ၼၼ်ႉပိူၼ်ႈႁွင်ႉဝႃႈ ပႃႇရႃႇႁဝေႇ ပဵၼ်ႇၸၶၼ်ႇထႃႇ ႁၢပ်ႇႁၢမ်ၶၼ်ႇထႃႇၼႆႉ မိူၼ်ၼင်ႇၼၼ်။ อันความหนักของการที่ได้แบกขันธ์ทั้งห้านี้ มันเปรียบอุปมาเหมือนอย่างไร มันเปรียบอุปมาเหมือนม้า ม้าต่างนะ ม้าที่บรรทุกของนั้น ตัวม้านั่นน่ะ เมื่อเวลาที่มีของขึ้นไปบรรทุกบนหลังของมัน นั่นก็เหมือนกับคนที่แบกขันธ์ห้า หรือคนพวกอีก้อมูเซอแบกของขึ้นเขาขึ้นดอยเนาะ แบกหามของใส่บ่าใส่ไหล่หามขึ้นไปอย่างนั้น หรือเหมือนกับวัวต่างนะ วัวที่บรรทุกของในสมัยโบราณ เมื่อยกเอาต่างของขึ้นวางบนหลังของมันแล้ว อันนั้นก็เปรียบเหมือนคนที่ได้แบกขันธ์ห้าเช่นกัน ဢၼ်ဢဝ်တၢင်ႇၶွင်တၢင်ႇပၼ် ၵွင်းလင်မႃႉ ၵွင်းလင်ဝူဝ်းၼၼ်ႉ ပဵၼ်ၽႂ် ၽူႈလႂ်ၵေႃႈ တၢင်ႇပၼ်လႃႇၼႆ ဝႃႈထၢမ်ၼင်ႇၼႆၼႃႇ။ တီႈသမုတယသၸ်ႉၸႃႇၼႃႇ တၢင်ႇလူင်တုၵ်ႉၶ ၶၢၼ်ၸႂ်လူင် ဢဝ်တၢင်ႇပၼ်ၼိူဝ်ၵွင်းလင် သတ်ႉတဝႃႇတင်းသဵင်ႈတင်းလူင် ႁႂ်ႈပဵၼ်တုၵ်ႉၶသၸ်ႉၸႃႇ မိူၼ်တၢင်ႇမႃႉ တၢင်ႇဝူဝ်း တၢင်ႇၵႂၢႆးၼၼ်ႉၼႃႇ တၢင်ႇမႃႉၼၼ်ႉ တၢင်ႇဝူဝ်းၼၼ်ႉၼႃႇ။ ၵမ်းၼႆႉ ဢၼ်ဢဝ်တၢင်ႇလူင် ယုၵ်ႉတၢင်ႇသႂ်ႇပၼ်ၼိူဝ်ၵွင်းလင် သတ်ႉတဝႃႇတင်းသဵင်ႈတင်းလူင်ၶဝ်ၼၼ်ႉ ႁႂ်ႈပေႃး ၼၵ်းၵူဝ်ၵႂႃႇ ပေႃးဢမ်ႇၶႂ်ႈလႆႈၼၼ်ႉၼႆႉ ပဵၼ်သင်ဢၼ်ၼႆႉ သမုတယသၸ်ႉၸႃႇ လေႃးၽ မႃႇၼ တိတ်ႉထိ တြႃးသၢမ်တူဝ် တၢင်ႇပၼ်။ ทีนี้ความที่ได้แบกหนักซึ่งสัมภาระต่างๆ บนหลังของม้าของวัวของคนทั้งหลายนั้น ใครเป็นผู้เอาน้ำหนักเอาสัมภาระเหล่านั้นมาใส่บ่าให้แบกให้หาม ตัวที่ทำให้สัมภาระต่างๆ มาแบกมาหามนั้นก็คือตัวสมุทัยและสัจจะเหตุแห่งทุกข์นั่นเอง เหตุแห่งทุกข์คือโลภะมานะทิฏฐิ เมื่อมีโลภะมานะทิฏฐิแล้วก็ย่อมจะต้องแบกหามสัมภาระต่างๆ ติดตัวติดใจไปอยู่ตลอดเวลา တႃႇတေပူတ်းပႅတ်ႈတၢင်ႇမႃႉလူင်ၼၼ်ႉ ပဵၼ်ၽႂ်ၽူႈလႂ်ၵေႃႈ တေပူတ်းပႅတ်ႈလႃႇၼႆ ပဵၼ်မၵ်ႉၵသၸ်ႉၸႃႇ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ သွင်တူဝ် ႁွပ်ႇဢဝ်တၢင်ႇမႃႉလူင် လူင်းဝၢင်းဝႆႉၼႃႇ။ ပေႃးတၢင်ႇမႃႉလူင် ဢၼ်မီးယူႇၼႂ်းၵွင်းလင် ဝၢင်းလူင်းဝၢင်းဢဝ်မႃႉတူဝ်ၼၼ်ႉ လႆႈယူႇၵတ်းယူႇၸေႃႇယူႇယဵၼ် မၼ်းပဵၼ်ၼိရေႃးထသၸ်ႉၸႃႇ။ ทีนี้ใครเล่าจะเป็นผู้ยกเอาสัมภาระของต่างที่วางบนหลังม้าหลังวัวหลังคนนั้นออก ผู้ที่จะมาออกนั้นก็คือตัวปัญญามรรค สัมมาทิฏฐิ สัมมาสังกัปปะสองตัวนั่นเอง เมื่อมาเจริญเดินนำหน้าไปแล้ว ไม่ช้าไม่นานก็สามารถจะยกเอาสัมภาระของหนักที่ต่างบนหลังนั้นออกไปได้ ၽြႃးပဵၼ်ၸဝ်ႈဝႃႈ တႃႇတေလႆႈမႃးလႆႈ ႁူပ်ႉထူပ်းၺႃး မေႃပူတ်း တြႃးဢၼ်ပူတ်းပႅတ်ႈတၢင်ႇမႃႉလူင်ၼႆႉ ၼႆႉပဵၼ်သႃႇသၼႃႇၵမ်ႇၽြႃးပဵၼ်ၸဝ်ႈ ပေႃးဢမ်ႇၺႃးသႃႇသၼႃႇၼႆႉ တၢင်ႇၶၼ်ႇထႃႇလူင် ဢၼ်ဝႃႈ ႁၢပ်ႇႁၢမ်မႃး ၵူႈၸၢတ်ႈၸၢတ်ႈ တေႃႇထိုင်ၸၢတ်ႈဝၼ်းမိူဝ်ႈလဵဝ်ၼႆႉ တႃႇတေပူတ်းပႅတ်ႈမၼ်းၼၼ်ႉ ဢမ်ႇမီးတၢင်းမႃး။ ပေႃးထူပ်းၺႃးသႃႇသၼႃႇ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ မၵ်ႉဢင်ႇၵႃႇသွင်တူဝ်ၼၼ်ႉ ၸင်ႇတေမေႃပူတ်းပႅတ်ႈ ပွႆႇပႅတ်ႈ ဝၢင်းပႅတ်ႈမၼ်းလႆႈ။ ชีวิตที่เวียนว่ายมานี้ ถ้าหากว่าไม่ได้พบพระพุทธศาสนา ไม่ได้พบข้อธรรมคำสอนอันถูกต้องของสมเด็จพระสัมมาสัมพุทธเจ้า โอกาสที่จะเอาสัมภาระที่หนักทั้งหลายเหล่านี้ออกจากหลังนั้น เป็นสิ่งที่ไม่สามารถจะเกิดขึ้นมาได้ ต่อเมื่อได้พบพุทธศาสนา ข้อธรรมคำสอนอันถูกต้องของพระพุทธเจ้าแล้ว ก็จึงจักมารู้วิธี คือการมาเจริญปัญญา สัมมาทิฏฐิ สัมมาสังกัปปะสองตัวนี้ ถอดถอนออกซึ่งเหตุทุกข์สมุทัยนั้น แล้วก็ปลดเอาภาระน้ำหนักต่างๆ ที่แบกหามมาบนขันธ์ห้านี้ให้ออกหมดจากจิตจากใจ ၶၼ်ႇထႃႇဢၼ်ဝႃႈ ပေႃးမႃးဢဝ်ပႆၼႆႉ မီးရုပ်ႈၼၢမ်ႇသွင်ဢၼ်ၵူၺ်းၼႃႇ။ ၼၢမ်ႇလႄႈၶၼ်ႇထႃႇသီႇပိူင် သၺ်ႇၺႃႇၶၼ်ႇထႃႇ ႁဵတ်းသင်ႇၶႃႇရၶၼ်ႇထႃႇ ဝိၺ်ႇၺႃႇၼၶၼ်ႇထႃႇ ဝေႇတၼႃႇၶၼ်ႇထႃႇ တြႃးသီႇတူဝ်ၼၼ်ႉ ႁွင်ႉဝႃႈၼၢမ်ႇၼႆၼႃႇ။ ရုပ်ႈ ရူႇပၶၼ်ႇထႃႇ ႁွင်ႉဝႃႈ ရုပ်ႈၼႆႉ မီးရုပ်ႈၼၢမ်ႇတြႃးသွင်လႄႈ ရုပ်ႈၼႆႉ ၼၢမ်ႇတြႃးသွင်တူဝ်ၼႆႉ မၼ်းမိူၼ်ႁိုဝ်လူင်ဝႆႉၶႃႈ ပႃးၵၼ်ၼႆႉ ၽၢႆႇလႄႇ ၶိုၼ်ႈၶိုၼ်ႈလွင်ႈလွင်ႈ ၼႂ်းၽုင်လေႃးၵႃႉၼႆႉ။ ရုပ်ႈတြႃးၼၼ်ႉၼႃႇ မီးတႃ ၼၢမ်ႇတြႃးၼၼ်ႉၵေႃႈ မီးတႃၼႃႇ။ ၼၢမ်ႇတြႃးမီးတႃယဝ်ႉၼႆႉ ဢမ်ႇမီးတိၼ်ၼႆႉ ရုပ်ႈတြႃးမီးတိၼ်ၼႆႉ သမ်ႉဢမ်ႇမီးတႃၼႆႉ။ ၵူၼ်းသွင်ၵေႃႉၼၼ်ႉ မႃးႁူမ်ႈႁွမ်းၽွမ်ႉၸူးၵၼ်သေယဝ်ႉၼႆႉ ပႃးၵၼ်လႄႇၼႂ်းလေႃးၵႃႉၼႆႉ ႁဵတ်းႁိုဝ်လႄႇလႃႇၼႆႉ။ ၼၢမ်ႇတြႃးၼၼ်ႉၵေႃႈ ၶီႇၼိူဝ်ရုပ်ႈတြႃးၼႃႇ။ ဢၢႆႈတႃလီၼၼ်ႉ ၵႂႃႇၶီႇၶေႃးဢၢႆႈတိၼ်လီၼႃႇ။ ဢၢႆႈတိၼ်လီၵေႃႈ ပႃးၵႂႃႇပႃးပႆ တႃႇတေၵႂႃႇတေပႆ ယူႇၼႂ်းမိုဝ်း ၼႂ်းတႃ ဢၢႆႈတႃလီၼႆႉ လူဝ်ႇၸႂ်ႉၵႂႃႇတၢင်းတူၵ်းၵေႃႈ ၸႂ်ႉၵႂႃႇ လူဝ်ႇလႆႈၵႂႃႇတၢင်းဢွၵ်ႇၵေႃႈ ၵႂႃႇတၢင်း ဢဝ်မိုဝ်းၸီႉၼႄပၼ် လူဝ်ႇၵႂႃႇတၢင်းလႂ်ၵေႃႈ ဢဝ်မိုဝ်းမၼ်းယိုၼ်ႈၼႄပၼ်။ ဢၢႆႈဢမ်ႇမီးတႃၼၼ်ႉ ဢၢႆႈတိၼ်လီၼၼ်ႉ ပႃးပႆတိၵ်းတိၵ်းၼႆႉ ပေႃးဝႃႈတူၵ်းလုၵ်းတူၵ်းထၢင်ၼႆႉ ၽူႈလႂ်ၽူႈလႂ်ၼိုင်ႈၼႃႇၼႆႉ ဢၢႆႈတႃလီၼႆႉၵေႃႈ ၶၢၼ်ၸႂ်ၼႃႇ။ ทีนี้ ขันธ์ทั้งห้าเนี่ย เมื่อว่าโดยย่อแล้วก็มีรูปกับนามสองตัวนั่นเอง อันสภาวะนามนั้นก็มีตัวอะไรบ้าง มีเวทนา สัญญา สังขาร วิญญาณ สี่ตัวเนาะ นี่เป็นสภาวะนาม ส่วนรูปนั้นคือสภาวะรูป ถ้าเปรียบอุปมาไปแล้ว อันสภาวะรูปนั้นเหมือนคน ตาบอด แต่มีขาดี ส่วนสภาวะนามนั้นเหมือนคนตาดีแต่ไม่มีขา แต่คนสองคนนี้ร่วมกันพากันท่องเที่ยวไปในโลกนี้ คนตาดีขี่คอคนตาบอดขาดี แล้วบอกทางเนาะ เมื่อจะไปทางซ้ายทางขวาข้างหน้าข้างหลังอย่างไร คนตาดีนั่นแหละเป็นผู้ชี้บอก คนไม่มีตาคือคนที่มีขาดีนั้นก็จะเดินไปตามทางที่คนตาดีชี้บอก ถ้าหากว่าต้องไปตกหลุมตกร่องตกห้วยตกเหวนะ ล้มหกเขมรตีลังกา คนที่จะต้องทุกข์เดือดร้อนก็คือคนตาดีนั่นเอง อันนี้คือลักษณะของขันธ์ห้า ၵူၼ်းတႃလီၼႆႉ မိူဝ်ႈၼႆႉၼႆႉ ဝိၺၢၼ်ႇၶၼ်ႇထႃႇႁေ သင်ႇၶႃႇရၶၼ်ႇထႃႇႁေ သၺ်ႇၺႃႇၶၼ်ႇထႃႇႁေ ဝေႇတၼႃႇၶၼ်ႇထႃႇ ၼႂ်းၶၼ်ႇထႃႇလူင်သီႇပိူင်သီႇပႃးၼၼ်ႉ ၵႂႃႇၸူႉလုမ်းတုမ်ၵေႃႇၵၼ် တီႈဝေႇတၼႃႇၶၼ်ႇထႃႇ ႁပ်ႉဢဝ်တူၵ်းလႄႈ သုၵ်ႉတြႃးသွင်တူဝ်ၼႃႇ တူၵ်းလႄႈသုၵ်ႉတြႃးသွင်တူဝ် တူၵ်းၵေႃႈဢမ်ႇၸႂ်ႈ သုၵ်ႉၵေႃႈဢမ်ႇၸႂ်ႈ တြႃးတူဝ်ၼိုင်ႈၼႆႉ ၶူပ်းမႃး ႁပ်ႉဢဝ်ဝေႇတၼႃႇတြႃးသၢမ်တူဝ် ၼႂ်းဝေႇတၼႃႇတြႃးသၢမ်တူဝ်ၼႆႉ လုၵ်ႉတီႈလႂ်ၼိုင်ႈမႃးလႃႇ လုၵ်ႉတီႈဢၢႆႈတႃလီ ၸီႉသင်ႇမွၵ်ႇလၢတ်ႈၼႆ ၵေႃႉၶႃႈလီၼၼ်ႉၼႃႇ။ မိူၼ်ၼင်ႇႁဝ်းပႆၵႂႃႇၸွမ်းတၢင်းဢၼ် ဢၼ်ပႆဢဝ်ယၢင်ႈဢဝ်ၵမ်းၼႆႉၵမ်းၼိုင်ႈ ပဵၼ်ၽႂ်ႁႂ်ႈပႆလႃႇၼႆ ၵွၼ်ႇႁႂ်ႈယၢင်ႈဢၼ်ပဵၼ်ၸႂ်ႁႂ်ႈယၢင်ႈဢႃႈၼႃႇ ၵွၼ်ႇႁႂ်ႈယိပ်းဢၼ်ပဵၼ်ၸႂ်ႁႂ်ႈယိပ်း ၵွၼ်ႇၸႂ်ႁႂ်ႈၸေးၼႆႉ ပဵၼ်ၸႂ်ႁႂ်ႈၸေး၊ ၵွၼ်ႇဢၼ်ၵိၼ်ၼၼ်ႉ ပဵၼ်ၸႂ်ႁႂ်ႈၵိၼ်၊ ၵေႃႉၵိၼ်ၼၼ်ႉ ပဵၼ်လုၵ်ႈၵေႃႉၵိၼ်၊ ၵေႃႉယိပ်းၼၼ်ႉ ပဵၼ်လုၵ်ႈၵေႃႉယိပ်း၊ ၵေႃႉၵႂႃႇၵေႃႉပႆၼၼ်ႉ ပဵၼ်လုၵ်ႈၵေႃႉၵႂႃႇၵေႃႉပႆၼႆႉ။ ယူႇတႂ်ႈမိုဝ်းၵေႃႉၸီႉသင်ႇ ၵေႃႉတႃလီ ၸီႉသင်ႇ ၵေႃႉတိၼ်လီၶႃလီ ၵႂႃႇပႆမိူၼ်ၼင်ႇၼၼ်။ อันคนตาดีนั้นก็มีตัววิญญาณ เวทนา สัญญา ความจำหมาย สังขาร ความปรุงแต่ง สี่อันนี่แหละ รวมแล้วเป็นคนตาดี มันไปรวมอยู่ที่เวทนา ความรู้สึก เวทนาความรู้สึกนี้ก็มีความชอบใจไม่ชอบใจ หรือความยินดียินร้าย สองตัวนั่นเอง ทีนี้เมื่อไปอยู่กับไอ้ตาบอดขาดี เมื่อเวลาที่จะทำอะไร ตัวนามนะ ตัวเนี้ยจะเป็นตัวสั่งรูปเนาะ จะเดิน จะเหิน จะไปมา จะหยิบ จะเอาสิ่งใด จะกินอะไร ก็มีตัวนามนี่แหละ ไอ้คนตาดีนี่แหละเป็นผู้สั่ง แล้วคนตาบอดขาดีเนี่ยเป็นผู้ทำตาม จะเดินไปซ้ายไปขวาไปหน้าไปหลังอะไร ก็คนตาดีเป็นผู้สั่ง คือตัวนามเป็นผู้สั่ง รูปเป็นผู้กระทำตามคำสั่งนั้นๆ อยู่อย่างนี้ อันนี้เป็นลักษณะของการทำงานของขันธ์ မိူၼ်ၼင်ႇယၢင်ႈလႄႈ ယၢင်ႈလႄႈ လႅၼ်ႈလႄႈ လႅၼ်ႈလႄႈၼႆႉ ပဵၼ်ၸႂ်ၵေႃႉၸႂ်ႉဝႃႈ ယၢင်ႈလႄႈ လႅၼ်ႈလႄႈၼႆႉ ဢၼ်ႁိူဝ်ႉၶႃႈ ပဵၼ်ၽႂ်ၵေႃႉၸႂ်ႉ ၵေႃႉႁိူဝ်ႉလႃႇၼႆႉ ပဵၼ်ၸႂ်ၵေႃႉႁိူဝ်ႉ ၵေႃႉဢူၼ်ႈၼႆႉၼႃႇ။ ၸႂ်ၼၼ်ႉၵေႃႈ ႁပ်ႉၶၢမ်ႇ ၵႃႇယိၵဝေႇတၼႃႇ ၵႃႇယိၵဝေႇတၼႃႇၼႃႇ မၼ်းႁပ်ႉဝေႇတၼႃႇ မၼ်းႁူႉၸၵ်းဢႃႈ မၼ်းႁိူဝ်ႉ မၼ်းႁူႉၸၵ်းဢႃႈ တူဝ်ယုၵ်ႉၵၼ် မီးၼၢမ်ႇၵေႃႈ ဢၼ်ဝႃႈ လႅၼ်ႈလႅၼ်ႈ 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 ၵႃႈၵႃႈ လႅၼ်ႈလႅၼ်ႈ ၵႃႈလႅၼ်ႈ တိၵ်းတိၵ်း လႅၼ်ႈတိၵ်းတိၵ်းၵေႃႈ လႅၼ်ႈလူးတိၵ်းတိၵ်းၼႆႉ လုၵ်ႈတြႃးတူဝ်ၼၼ်ႉၼႆႉ မၼ်းႁူႉႁိူဝ်ႉ ၼၢမ်ႇတြႃးၼၼ်ႉ ဢၼ်ႁူႉႁိူဝ်ႉၼၼ်ႉ ႁူႉတီႈၼၢမ်ႇၼႆႉ တၢင်းၶၢၼ်ၸႂ် တင်းမူတ်းတင်းပိၼ်ႈၼႆႉ ၵိူတ်ႇၶိုၼ်ႈမႃးတီႈၼၢမ်ႇတြႃးသဵင်ႈသဵင်ႈၼႆႉ လုၵ်ႈတြႃးၵေႃႈႁဵတ်းပၼ် ၼၢမ်ႇတြႃးၵေႃႈႁပ်ႉဢဝ်။ ผู้ที่ใช้ให้ทำงานนั้นก็คือตัวนาม ผู้ที่ทำงานนั้นคือตัวรูป เมื่อนามสั่งว่าเอาวิ่งสิ วิ่งสิ ตัวรูปนี่คือตัวขานี่ก็วิ่งไปทำไป แต่มันไม่รู้ มันไม่เหนื่อย ผู้ที่เหนื่อยนั้นก็คือนามนะ เมื่อนามใช้ให้รูปทำอย่างไร รูปก็ทำไปตามนั้น เมื่อรูปทำไปอย่างไรแล้ว หากมันเกิดผลเป็นความเหน็ดความเหนื่อยขึ้นมา นามคือใจนั่นแหละเป็นผู้รับ หากมันเกิดความทุกข์ขึ้นมา นามคือใจนั่นแหละเป็นผู้รับ ตัวรูปนั้นมันไม่รู้เรื่องอะไร มันไม่รู้เรื่องอะไร มันมีหน้าที่ทำไปตามที่นามสั่ง တီႈၼႆႈ လုၵ်ႉတီႈၼၢမ်ႇ ႁဵတ်းၵၢၼ်ၶႃႈ ပွင်ႇၸႅင်ႈလႅင်းၸႂ်ၼႃႇ။ ရူႇပတိတိ ရူႇပံ ရူႇပတိတိၼႆႉ ပိၼ်ႇပႆႇပုၼ်ႈလၢႆႈ ၶၢႆႉတႅၼ်းၵၼ် ဢူႈသေႇသေႇ ၵိုတ်းဢမ်ႇလိုဝ်ႈ။ ရူႇပံ ယွၼ်ႉရူႇၼႆႉ ရူႇပံ မၼ်းပိၼ်ႇပႆႇပုၼ်ႈလၢႆႈ ၶၢႆႉတႅၼ်းၵၼ် ၵမ်းၵတ်းႁေ ၵမ်းၸဵပ်းႁေ ၵမ်းၼၢဝ် ၵမ်းမႆႈႁေ ၵမ်းသၢၼ်ႇႁေ ၵမ်းၼၵ်းႁေ ၵမ်းမဝ်ႁေၼႆႉ ၸႃႉၵႂႃႇ တင်းသဵင်ႈတင်းလူင် မၼ်းပိၼ်ႇပႆႇပုၼ်ႈလၢႆႈၵၼ် ၸိူင်ႉၼၼ် ၼႆႁွင်ႉဝႃႈ ရူႇၼႆႉ။ ၼႃႇမတိတိ ၼႃႇမ လွင်ႈၼင်ႇလုၵ်ႈဢၼ်ပိုတ်ႇပိၼ်ႇပႆႇပိုတ်ႇလၢႆႈၵၼ်ၼႆႉ သမ်ႉမႃးႁူႉၸွမ်း ႁူႉၸွမ်းၵူႈၵမ်းၵမ်း။ ပေႃးၸဵပ်းၶိုၼ်ႈမႃးၼႆႉ မၼ်းႁူႉၸၵ်းၵႂႃႇဝႃႈ ဢေႃႈ ၸဵပ်း၊ ပေႃးၼၢဝ်ၵတ်းၶိုၼ်ႈမႃးၼႆႉၵေႃႈ ဢေႃႈ ၵတ်း၊ ပေႃးမႆႈၶိုၼ်ႈမႃးၼႆႉၵေႃႈ မႆႈၼႆႉ မၼ်းႁူႉၸွမ်း ႁူႉၸွမ်း ႁႃႉ ၼႃႇမတိတိ ၼႃႇမၼႆႉ ၵိုင်ႇၵႂႃႇႁူႉၸၵ်းၵႂႃႇလုၵ်ႈဢၼ်ၵိူတ်ႇၶိုၼ်ႈမႃး ၵိူတ်ႇၶိုၼ်ႈမႃးၼၼ်ႉၼႆႉ ႁွင်ႉဝႃႈၼႃႇ။ ရူပတိတိ ရူပံ ဢၼ်သၽႃႇဝရုပ်ႈၼၼ်ႉ မၼ်းမီးၵၢၼ်ပလဵၼ်ႇပလႅင်းယူႇတလွတ်ႇဝေႇလႃႇၼၼ်ႉဢေႇ။ မၼ်းပလဵၼ်ႇပလႅင်းၸၢၵ်ႇၸဵပ်း ႁွၼ်ႉ ပဵၼ်ပူတ်ႇ ပဵၼ်ႁွၼ်ႉ ပဵၼ်ၼၢဝ် ပဵၼ်ယဵၼ် ပဵၼ်ဢုၼ်ႇ ပဵၼ်ၼၵ်း ပဵၼ်မဝ် ယူႇတၢင်ႇတၢင်ႇ ယၢင်ႇၼႆႉ တလွတ်ႇဝေႇလႃႇ တလွတ်ႇ 24 ၸူဝ်ႈမူင်း။ လၵ်းသၼ ထီႉမၼ်းပလဵၼ်ႇပလႅင်းယူႇတလွတ်ႇဝေႇလႃႇ ယၢင်ႇၼႆႉ ႁဵၵ်ႈဝႃႈ ရုပ်ႈၼႃႇ။ ရုပ်ႈပတိတိ ၶိုဝ်းပလဵၼ်ႇပလႅင်းယူႇတလွတ်ႇဝေႇလႃႇ။ မိူဝ်ႈသၽႃႇဝရုပ်ႈၵိူတ်ႇၶိုၼ်ႈ ပလဵၼ်ႇပလႅင်းယူႇတလွတ်ႇဝေႇလႃႇပႆယၢင်ႇၼၼ်ႉလႅဝ်ႉ သၽႃႇဝၼၢမ်ႇ ၼၢမ်ႇၼၼ်ႉပဵၼ်ၽူႈထီႉၼွမ်းပႆရူႉရုပ်ႈ။ မိူဝ်ႈရုပ်ႈၵိူတ်ႇၶိုၼ်ႈ ၼၢမ်ႇၵေႃႈၼွမ်းပႆရူႉရုပ်ႈ။ ရုပ်ႈၵိူတ်ႇ ၼၢမ်ႇၵေႃႈၵိူတ်ႇၶိုၼ်ႈရူႉ၊ ရုပ်ႈလပ်း ၼၢမ်ႇၵေႃႈလပ်းပႆယၢင်ႇၼၼ်ႉ။ ဢၼ်ၼႆႉၶိုဝ်းလၵ်းသၼၶွင်ရုပ်ႈၼၢမ်ႇ။ ရုပ်ႈၼၢမ်ႇၸၼ်ႉ ၽြႃးတြႃး ၽြႃးပဵၼ်ၸဝ်ႈ ပေႃးဝႃႈပွင်ႇၸႅင်ႈလႅင်းၸႂ်ၼႆႉ ရုပ်ႈၼၢမ်ႇထမ်ႇမၼ ပသ်သတိ ၼႃႇ ၵူၼ်းၵေႃႉၽူႈဢမ်ႇႁၼ်ထိုင် ရုပ်ႈလႄႈၼၢမ်ႇတြႃး ပဵၼ်လူႉ ပဵၼ်လူႉ ႁူႉဝႃႈ လပ်းမွတ်ႇယဵၼ်ႁၢႆ ပုၼ်ႈလႆႈၶၢႆႉသွၵ်ႇတႅၼ်းၵၼ်ဢဝ်ၼႆႉ ဢႃႇယုဢသၢၵ်ႈမၼ်းယူႇပဵၼ်ပၢၵ်ႇပီၼႆၵေႃႈ ဢမ်ႇမီးၼမ်ႉၼႅၼ်ႈၼမ်ႉတူဝ်သင်ၼႆႉ။ ၵူၼ်းၽူႈၵေႃႉႁဝ်း ၽူႈႁၼ်ႁူႉႁၼ်ၸၵ်း ရုပ်ႈၼၢမ်ႇပဵၼ်လူႉ ပဵၼ်လူႉ ပုၼ်ႈလႆႈၶၢႆႉသွၵ်ႇတႅၼ်းၵၼ်ဢဝ်ၼၼ်ႉၼႆႉ ဢႃႇယုဢသၢၵ်ႈမၼ်းယူႇဝၼ်းၼိုင်ႈၵူၺ်းၵေႃႈ ၺႃးသေၵေႃႉဢၼ်ဢႃႇယုဢမ်ႇႁၼ်ထိုင် ရုပ်ႈထၢတ်ႈၼၢမ်ႇထၢတ်ႈ ပဵၼ်လူႉ ပဵၼ်လူႉ ယူႇပၢၵ်ႇပီၼၼ်ႉယဝ်ႉ။ ၽြႃးပဵၼ်ၸဝ်ႈႁေႃးဢွၵ်ႇမွၵ်ႇမႃးၼင်ႇၼႆ။ ဢၼ်ၶႂၢမ်းပဵၼ်ရုပ်ႈၼၢမ်ႇၼႆႉ ပုၵ်ႉၶူၼ်ၽူႈလႂ် မႆႈႁူႉၸၵ်းရုပ်ႈၼၢမ်ႇ မႆႈႁူႉၸၵ်းထိုင်ၶႂၢမ်းမၢႆၶွင်ရုပ်ႈၼၢမ်ႇ လႄႈ ၵၢၼ်ထမ်းငၢၼ်းၶွင်ရုပ်ႈၼၢမ်ႇ ၽူႈလႂ်ၵေႃႈတၢမ်း ထႃႈႁၢၵ်ႇၵိူတ်ႇမႃးမီးဢႃႇယုမႄႈထိုင် 100 ပီၵေႃႈတၢမ်း တႄႇမႆႈႁူႉၸၵ်းဝႃႈ ရုပ်ႈၼၢမ်ႇၼႆႉ ၵိူတ်ႇၶိုၼ်ႈလပ်းပႆ ၵိူတ်ႇၶိုၼ်ႈလပ်းပႆ လႅၵ်ႈပလဵၼ်ႇ ယႅၵ်ႈယၢႆႉၵၼ်ပႆမႃးယူႇယၢင်ႇၼႆႉ တလွတ်ႇဝေႇလႃႇ။ ၽူႈၼၼ်ႉမီးဢႃႇယု 100 ပီၵေႃႈ 100 ပီသုၼ်ပလၢဝ်ႇ ႁႃပရယူတ်ႇမီႇလႆႈ။ တႄႇပုၵ်ႉၶူၼ်ၽူႈလႂ်ၵေႃႈတၢမ်း ၵိူတ်ႇမႃးမႄႈၽဵင်ႇမီးဢႃႇယုဝၼ်းလဵဝ် တႄႇလႆႈႁူႉၸၵ်းၶမ်းဝႃႈ ရုပ်ႈလႄႈၼၢမ်ႇ ႁူႉၸၵ်းသၽႃႇဝရုပ်ႈၼၢမ်ႇ ႁၼ်သၽႃႇဝရုပ်ႈၼၢမ်ႇ ထီႉမၼ်းၵိူတ်ႇၶိုၼ်ႈယူႇ လပ်းပႆ ပလဵၼ်ႇပလႅင်းၵၼ်ပႆယူႇ တလွတ်ႇဝေႇလႃႇယၢင်ႇၼႆႉ ၵူၼ်းၽူႈၼၼ်ႉ မႄႈမီးၽဵင်ႇဢႃႇယုၽဵင်ႇဝၼ်းလဵဝ် ၵေႃႈမီးၶႃႈသဵယိင်ႈၵႂႃႇၵူၼ်းဢိုၼ်ႇဢိုၼ်ႇ။ ၽြႃးပုတ်ႉထၸဝ်ႈ သူင်တရတ်ႉဝႆႉယၢင်ႇၼႆႉ။ ၵႂၢမ်းၶေႃႈၼႆႉ ၽြႃးပဵၼ်ၸဝ်ႈ ႁေႃးပၼ်ၽႂ်ၼႆႉ ႁေႃးပၼ်ပတႃႇၸႃႇလီႇၼႃႇ။ ၼၢင်းပတႃႇၸႃႇလီႇၼၼ်ႉ လုၵ်ႈတၢႆ ၽူဝ်တၢႆ ၽူဝ်ငူဝ်းသၵ်းတၢႆ လုၵ်ႈၵေႃႉၼိုင်ႈ လွင်ႈၼမ်ႉတၢႆ လုၵ်ႈၵေႃႉၼိုင်ႈ ႁုင်ႉမႃးဢဝ်ၵႂႃႇၵိၼ်။ မႄႈလႄႈပေႃႈၼၼ်ႉ ၼၢင်းပီႈဢၢႆႈ ပီႈၸၢႆးၼၼ်ႉ ႁိူၼ်းတႅၵ်ႇဢူၺ်ႇလူင်းသမ်ႉ ၵူၼ်ႇ ၽူၼ်ၽူၼ်လူမ်းလူမ်း ၵူၼ်ႇတဵင်တၢႆ ႁူၵ်းၵေႃႉတၢႆ ၶမ်ႈလဵဝ်ၶိုၼ်းလဵဝ်ၵၼ်ႁေယဝ်ႉၼႆႉ ဢဝ်ယွၵ်ႇမႃး မႃးၸူးၵျွင်းၽြႃးပဵၼ်ၸဝ်ႈ ၽြႃးပဵၼ်ၸဝ်ႈ တြႃးဢၼ်ၼႆႉ ႁေႃးပၼ်ၼႆႉ ၼၢင်းပတႃႇၸႃႇလီႇ ဢဝ်ယွၵ်ႇမၼ်းႁၢႆၵႂႃႇ။ ဢၼ်ထမ်းၶေႃႈထီႉဝႃႈမႃးၼၼ်ႉ ပဵၼ်ထမ်းထီႉသူမ်တဵတ်ႉၽြႃးသမ်ႇမႃႇသမ်ႇပုတ်ႉထၸဝ်ႈ လႆႈသူင်တရတ်ႉသတႅင်ၵႄႇၼၢင်းပတႃႇၸႃႇလီႇ။ ၼၢင်းပတႃႇၸႃႇလီႇၼႆႉ ၽူဝ်တၢႆထုၵ်ႇငူးၶျူၵ်ႈ လုၵ်ႈၵူၼ်းၼိုင်ႈတၢႆတူၵ်းၼမ်ႉ လုၵ်ႈဢိၵ်ႇၵူၼ်းၼိုင်ႈၼၼ်ႉၵေႃႈ တၢႆၽေႃႉထုၵ်ႇယဵဝ်ႇၶၢပ်ႈဢဝ်ပႆၵိၼ်။ ပီႈၸၢႆးၵပ်းပေႃႈၵေႃႈ တၢႆၽေႃႉတိုၵ်းထလူမ်ႇ။ ၼႂ်းဝေႇလႃႇဝၼ်းလဵဝ်ၶိုၼ်းလဵဝ်ၼႆႉ ယၢတ်ႈပီႈၼွင်ႉ ၽူႈၵႂႆႉၶျိတ်ႉတင်းလၢႆ ႁူၵ်းၵူၼ်းၼႆႉ တၢႆမူတ်း။ ၼၢင်းၵေႃႈလႄႈ ၵၢႆပဵၼ်ပႃႉၼႃႇ ႁွင်ႉႁႆႈႁွင်ႉႁူမ်ႈ ပလိုၺ်းၵၢႆ ပႆႁႃၽြႃးပုတ်ႉထၸဝ်ႈ။ မိူဝ်ႈၽူပ်ႉၽြႃးပုတ်ႉထၸဝ်ႈလႅဝ်ႉ ၸိုင်မီးသတိသမ်ႇပၺ်ႇၺ ၵလပ်းၶိုၼ်းမႃး လႄႈလႆႈၾင်းထမ်းၶွင်ၽြႃးဢူင်။ ၽြႃးဢူင်ၵေႃႈလႆႈသူင်သတႅင် ၼႂ်းရိူင်ႈၶွင်ၶႂၢမ်းၵိူတ်ႇၶိုၼ်ႈလပ်းပႆၶွင်ရုပ်ႈၼၢမ်ႇၼႆႉ ႁႂ်ႈၼၢင်းၾင်း။ ၽြႃးပဵၼ်ၸဝ်ႈႁဝ်း ဢဝ်တြႃးႁူဝ်ၼႆႉ ႁေႃးပၼ်ဢဝ်ၼႆႉ ၼၢင်းပတႃႇၸႃႇလီႇၵေႃႈ ယွင်ႇႁၢႆ ပေႃးယွင်ႇႁၢႆယဝ်ႉၼႆၸိုင် ၵၢၼ်ၵႂႃႇၸူးၽြႃးပဵၼ်ၸဝ်ႈ ပဵၼ်သေႃးတႃႇပတ်ႉတိၽူဝ်ႇယဝ်ႉ ၼႃႇ ယွင်ႇႁၢႆၼႃႇ ဢတ်ႉတတိတ်ႉထိ ဝိၸိၵိတ်ႉသႃႇ မီးယဝ်ႉ ယွင်ႇႁၢႆၼႃႇ ယွင်ႇဢၼ်ၼၼ်ႉ မၼ်းပဵၼ်သင် ပဵၼ်ဢတ်ႉတၼၼ်ႉၼႃႇ ဢဝ်ယွင်ႇဢၼ်ၼၼ်ႉ ၵဝ် ၵဝ် ဝႃႈၼၼ် ဢၼ်ယွင်ႇဢၼ် ပေႃးဝႃႈၵဝ်ဢမ်ႇမီးၵေႃႈ ယွင်ႇၵေႃႈဢမ်ႇမီးယဝ်ႉၼႆ ၵၢၼ်ၸူးၽြႃးပဵၼ်ၸဝ်ႈ ယွၼ်းႁဵတ်းလုၵ်ႈၶႃႈၽြႃးပဵၼ်ၸဝ်ႈ ၽြႃးပဵၼ်ၸဝ်ႈ ၸင်ႇၸီႉဢွၵ်ႇ မွၵ်ႇလၢတ်ႈၼႄပၼ် မိူဝ်းၸူးၵျွင်းၼၢင်းရႁၢၼ်း ၼၢင်းယိင်း မေႇၼၵ်ႉၵေႃးတမီႇၼႆႉ မိူဝ်းၶၢမ်ႇပဵၼ်ရႁၢၼ်း ၼၢင်းယိင်း ၼုင်ႈၽႃႈလိူင် သၢင်ႇၵႃးၸိူင်ႉ ရႁၢၼ်းၶဝ် မိူဝ်ႈလဵဝ်ၼႆႉ လိူင်ၸိူင်ႉၸိူဝ်း ငိူၼ်းၸိူင်ႉၼႆယဝ်ႉၼႆႉ ၵႂႃႇတႆႈၽႆးၼႂ်းသိမ်ႇၼႆႉ ပဵၼ်ရႁၢၼ်းတႃႉ။ อันนางปตาจารีนี้ เมื่อได้ฟังธรรมของสมเด็จพระสัมมาสัมพุทธเจ้า ความบ้าก็หายไป ความที่บ้าหายลงไปนั้นก็ได้เป็นพระโสดาบันบุคคล ณ ที่นั้นเอง อันความบ้านั้นใครเป็นผู้ทำให้บ้า อัตตา ความเห็นผิดว่าเป็นเราเป็นตัวเป็นตนนี่แหละ ทำให้บ้า บ้าอยู่ตลอดชีวิต เมื่อได้ถึงความเป็นอริยบุคคลเป็นโสดาบันแล้ว ความบ้านี้ก็หายไป อย่างเช่นนางปตาจารีนี้เอง ได้ฟังธรรมของสมเด็จพระสัมมาสัมพุทธเจ้าแล้วก็หายบ้า เมื่อหายบ้าแล้วเป็นพระโสดาบันบุคคลก็ขอบวช พระพุทธเจ้าก็ได้ส่งไปให้แก่พระนางประชาบดีโคตมีนะ ในสำนักของพระนางประชาบดีโคตมี ได้บวชเป็นภิกษุณี ประพฤติปฏิบัติธรรมต่อไปจนได้บรรลุธรรมเป็นพระอรหันต์ ဢၵ်ႉၵသႃႇဝၵ်ႉ မႁႃႇသႃႇဝၵ်ႉၶဝ်ၼႆႉ ဢမ်ႇမိူၼ်ၼႃႇ ပၵတိသႃႇဝၵ်ႉၼႃႇ။ ပၵတိသႃႇဝၵ်ႉၼႆႉ တေလႆႈႁပ်ႉဢဝ်တုၵ်ႉၶ ယၢပ်ႇယၢပ်ႇၽိုတ်ႇၽိုတ်ႇ တေလႆႈၶိုၼ်ႈပဵၼ်ဢရိယႃႇၼႆႉ။ မႁႃႇသႃႇဝၵ်ႉ ဢၵ်ႉၵသႃႇဝၵ်ႉၶဝ်ၼႆႉ ၼႆႉႁပ်ႉဢဝ်ဢႃႇရုင်ႇ ဢၼ်ငၢႆႈငၢႆႈဝႃႈၼႆ ဢၼ်ၵတ်းၵတ်းယဵၼ်ယဵၼ်ၼႆႉ ၶိုၼ်ႈပဵၼ်ဢရိယႃႇၼႆႉ။ ပတႃႇၸႃႇရီႇၵႂႃႇတႆႈၾႆးၼႃႇ တႆႈၾႆးတူၺ်းယွတ်ႈၾႆးၵူၺ်းၼႃႇ တူၺ်းယွတ်ႈၾႆးလႅင်းၼႆႉ ဢမ်ႇၸႂ်ႈယွတ်ႈၾႆးတူင်ႉယွၵ်းယွၵ်းဢေႃႈ။ ဢၼ်တူင်ႉယွၵ်းယွၵ်းဢၼ်မီးဝႃႈ ယွတ်ႈထၢတ်ႈလူမ်း ဢၼတ်ႉတသၽေႃးၼေႃႈ ၼႆႉၼႃႇ။ ဢၼ်ဢဝ်ယွတ်ႈၾႆးမႃးၸူႉလုမ်းတုမ်ၵေႃႈ ၵၼ်ပဵၼ်ပလမ်ႇ မိူၼ်ၼၼ် ပဵၼ်ဢႃႇပေႃးထၢတ်ႈၼၢမ်ႇၼႆႉ ၸၵ်ႉၶၼ်ႇၼႆႉ လုၵ်ႈထၢတ်ႈသီႇပႃး ပဵၼ်ဢၼတ်ႉတၼႆႉ။ ပေႃးၵႂႃႇဢဝ်မိုဝ်းႁၢင်ႈသႂ်ႇသမ်ႉ မႆႈ မႆႈဝႆႉၼႆႉ ဢေႃႈ တေႇၸေႃးထၢတ်ႈၾႆးၼႆႉ။ ဢၼ်တူင်ႉယွၵ်းယွၵ်း ဢၼ်ပဵၼ်ဝႃႇယေႃးထၢတ်ႈလူမ်းၼႆႉ ဢၼ်ပဵၼ်ၵွၼ်ႈပဵၼ်လုင်း ဢၼ်ပဵၼ်ပထဝီထၢတ်ႈလိၼ်ၼႆႉ ဢဝ်ၼႂ်းထၢတ်ႈလုၵ်ႈၵူင်သီႇပႃးႁေ ဝူၼ်ႉၶႂ်ႈတီႈလႆႈပဵၼ်ဢၼတ်ႉတသၽေႃး ၵႂႃႇၵမ်းဢွၼ်ႇဢိတ်းၼိုင်ႈ ၵႂႃႇပဵၼ်ရႁၼ်းတႃႇ မၵ်ႉသၢမ်မၵ်ႉ ဢၼ်ၶိုၼ်ႈၵႂႃႇပဵၼ်ရႁၼ်းတႃႇ တေလႆႈပဵၼ်ၽူႈတႅၼ်းတူဝ်ၽြႃးပဵၼ်ၸဝ်ႈၵေႃႉၼိုင်ႈ မေႃလၢတ်ႈမေႃႁေႃးတြႃး။ นางปตาจารีเมื่อได้บวชเป็นภิกษุณีแล้ว ก็เพียงแต่ได้เข้าไปจุดไฟในโบสถ์ ในศาลา ได้อาศัยการเจริญพิจารณาที่เปลวเทียนนั้น การพิจารณาที่เปลวเทียนนั้น นางก็ได้พิจารณาว่า ไอ้ที่เปลวเทียนที่เกิดขึ้นมาและไหวอยู่นั้นเป็นสภาวะธาตุลม ความที่เกิดเป็นเปลวเทียนเป็นต้นเทียนขึ้นมานั้นเป็นสภาวะธาตุน้ำเกาะกลุ่มกันก่อขึ้นมาเป็นรูปร่าง แล้วเมื่อเอามือไปอังใกล้ๆ ก็มีความร้อนเกิดขึ้น นั้นเป็นสภาวะธาตุไฟ เมื่อนางพิจารณาอย่างนี้แล้ว เห็นสภาวะดินน้ำลมไฟชัดเจนอย่างนั้น เข้าใจในสภาวะธาตุอย่างนั้น ก็ทำให้เกิดปัญญาละวางอัตตาตัวนี้ลงไปได้ บรรลุธรรมขึ้นมา โดยมรรคสามมรรคที่เหลือนั้นก็ทำในครั้งเดียว ได้บรรลุธรรมเป็นพระอรหันต์ ด้วยการพิจารณาไฟ เปลวเทียนนั่นเอง อันนี้ความที่ได้บรรลุธรรมของอัครสาวกมหาสาวกนั้น ก็สามารถบรรลุธรรมโดยง่าย โดยการพิจารณาข้อธรรมอันใดอันหนึ่งก็ได้บรรลุธรรม แตกต่างจากพวกเราทั้งหลายที่เป็นปกติสาวก ซึ่งจะต้องอาศัยความภาคเพียรวิริยะอุตสาหะอดทน ไม่ท้อไม่ถอย ไม่กลัวต่อความเจ็บความปวดความลำบากทั้งหลาย ถึงจะมีโอกาสได้บรรลุธรรม แตกต่างกันอย่างนี้ระหว่างปกติสาวกกับอัครสาวกมหาสาวก อย่างเราทั้งหลายเนี่ยต้องใช้ความเพียรมาก မိူၼ်ဢၵ်ႉၵသႃႇဝၵ်ႉ မႁႃႇသႃႇဝၵ်ႉ ၶဝ်ယင်းပဵၼ်ရႁၼ်းတႃႇငၢႆႈ ပႃႇရမီႇပိူၼ်ႈတဵမ်ထူၼ်ႈၼႆႉၼႃႇ။ မိူၼ်ၼင်ႇမၢၵ်ႇမူင်ႈမၢၵ်ႇလၢင်းၼႆႉ ဢမ်ႇလႆႈဝူမ်ႇ မၼ်းသုၵ်းမႃးၼိူဝ်တူၼ်ႈၼိူဝ်လမ်းမၼ်းၼႃႇၼႃႇ၊ သုၵ်းမႃးၼိူဝ်တူၼ်ႈၼိူဝ်လမ်းမၼ်း မၼ်းၵေႃႈ ပၵတိသႃႇဝၵ်ႉၼႆႉ သမ်ႉပဵၼ်ႁိုဝ်ၼႆ ပႃႇရမီႇဢမ်ႇတဵမ်ထူၼ်ႈ။ မိူၼ်ၼင်ႇမၢၵ်ႇမူင်ႈမၢၵ်ႇလၢင်း ပေႃးလူဝ်ႇႁႂ်ႈမၼ်းသုၵ်းၼႆ တေလႆႈမေႃမူမ်ႇ၊ ပေႃးမေႃမူမ်ႇၼႆ တေမႃးပဵၼ်မၢၵ်ႇမူင်ႈမၢၵ်ႇလၢင်းသုၵ်း ၵူၺ်ႈသုၵ်းၵႂႃႇ၊ ပေႃးဢမ်ႇမေႃမူမ်ႇၼႆ ပဵၼ်ၵူၺ်ႈၼဝ်ႈၼႆ။ ท่านพระอัครสาวกมหาสาวกที่ท่านบรรลุธรรมโดยง่าย นั้นก็เพราะว่าท่านมีบารมีอันได้สะสมไว้จนเต็มจนอิ่มจนสมบูรณ์ เหมือนกล้วยเหมือนขนุนที่สุกคาต้นเนาะ มันสุกงอมอยู่แล้วคาต้น ส่วนปกติสาวกอย่างเราท่านทั้งหลายนี้ เหมือนมะม่วง เหมือนขนุน เหมือนผลไม้ ที่ยังไม่ทันสุก แต่ว่าเอามาบ่ม เพื่อจะให้มันสุกนะ เพราะว่าบารมีนั้นยังไม่เต็มอิ่ม มันยังไม่แก่ ไม่สุกงอมถึงที่ เมื่อเอามาบ่มอย่างนั้น ถ้าบ่มดีก็จะได้กินมะม่วง ขนุน ผลไม้ที่มีรสอร่อย แต่ถ้าบ่มไม่ดีก็จะเป็นกล้วยเน่า ผลไม้เน่า ขนุนเน่า อยู่ในที่บ่มนั่นเอง อันนี้คือเรื่องของปกติสาวก မေႃၼႃႇ မၼ်းပဵၼ်ပိၺ်ႇၺႃႇ တၢင်းႁူႉၼႃႇ ပဵၼ်သမႃႇထိ သမႃႇသင်ၵပ်ႉပ မၵ်ႉၵင်ႇ။ ဢမ်ႇမေႃၼႃႇ သမ်ႉပဵၼ်ပိၺ်ႇၺႃႇ မီး ပဵၼ်သမႃႇထိ သတိၼႃႇ။ ဢဝ်သတိသမႃႇထိ ႁဵတ်းသၢင်ႈႁၢင်ႈပွင် တိၵ်းတိၵ်း ဝႃႈၼႆၼႆၸိုင် ယုၵ်ႉယဝ်ႉ ယၢင်ႈယဝ်ႉ ၵႂႃႇယဝ်ႉ ၵိၼ်ယဝ်ႉ ၼွၼ်းယဝ်ႉ ၶဝ်ႈယဝ်ႉ ဢွၵ်ႇယဝ်ႉ ပုတ်ႉထူဝ်း ထမ်ႇမူဝ်း သင်ႇၶူဝ်း မရၼႃႇၼုသတိ ၸႃႉၵႂႃႇ ဢဝ်ပိၺ်ႇၺႃႇ ဢႃႇရူမ်ႇ တင်းသဵင်ႈတင်းလူင် ႁဵတ်းသၢင်ႈႁၢင်ႈပွင် ႁွင်ႉဝႃႈ ဢမ်ႇမေႃၼႆႉ။ ပေႃးဢမ်ႇမေႃမူမ်ႇၼႆၵေႃႈ မၢၵ်ႇမူင်ႈလီ မၢၵ်ႇမူင်ႈၼဝ်ႈ မၢၵ်ႇမူင်ႈၼဝ်ႈႁၢင်ႈၼၼ်ႉၼႆႉ ဢမ်ႇလႆႈမၵ်ႉ ဢမ်ႇလႆႈၽူဝ်ႇၼႃႇ ဢမ်ႇလႆႈမၵ်ႉလႆႈၽူဝ်ႇ ၵႂႃႇပဵၼ်သၢင်ၶဝ် မီးၼႂ်းရူႇပ လႄႈ ဢရူႇပ ပုၼ်ႉၼႆႉ ႁွင်ႉဝႃႈ မၢၵ်ႇမူင်ႈၼဝ်ႈၼႆႉ။ ပေႃးမီးသမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ မၵ်ႉၵင်ႇ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ မၵ်ႉၵင်ႇ ႁဵတ်းၵၢၼ်တိၵ်းတိၵ်းၼၼ်ႉ ႁွင်ႉဝႃႈ မေႃမူမ်ႇ တေပဵၼ်ဝႃႈ မၢၵ်ႇမူင်ႈသုၵ်း မၢၵ်ႇၵူၺ်ႈသုၵ်း မၢၵ်ႇလၢင်းသုၵ်းယူႇယဝ်ႉ။ บ่มเป็นไม่บ่มเป็น หรือทำเป็นไม่ทำเป็นนั้นเป็นอย่างไร ผู้ที่ไปทำสมาธิภาวนา ทำสมถกรรมฐาน ผู้ที่ทำอย่างนั้นแล้วก็เปรียบเหมือนคนที่ไปบ่มมะม่วงไม่เป็นเนาะ ก็ทำให้มะม่วงนั้นเน่าเสียหายไปนะ เปรียบเหมือนคนประพฤติสมถภาวนา ย่อมจะไม่ได้ถึงมรรคผลนิพพาน แต่จะต้องกลับไปเวียนว่ายตายเกิดในภพภูมิต่างๆ อีก ส่วนคนที่ทำเป็นหรือบ่มเป็นนั้นก็เปรียบเหมือนคนที่ได้มาศึกษาปัญญามรรคของสมเด็จพระสัมมาสัมพุทธเจ้า สัมมาทิฏฐิ สัมมาสังกัปปะเกิดขึ้นแล้ว ก็นำมาประพฤติปฏิบัติ จนเห็นอนัตตา เข้าถึงมรรคผลนิพพานที่สงบเย็น ก็เปรียบเหมือนคนบ่มเป็น ก็ย่อมจะได้มะม่วง ได้ขนุน ได้ผลไม้ที่สุกหอมหวานได้ที่นะ บริโภค น่ากินน่าบริโภคอย่างนั้น อันนี้คือความแตกต่างของคนที่บ่มเป็นหรือไม่บ่มไม่เป็นเนาะ ပေႃးႁဝ်းမီးပိၺ်ႇၺႃႇၼႆၵေႃႈ ႁဝ်းတေမေႃမူမ်ႇၼႃႇ။ ပေႃးမီးပိၺ်ႇၺႃႇၼႆၵေႃႈ မေႃမူမ်ႇ၊ ပေႃးမေႃမူမ်ႇၵေႃႈၼဝ်ႈ၊ ပေႃးၼဝ်ႈ တၢႆၵိူတ်ႇ တၢႆၵိူတ်ႇ ၼႂ်းရူႇပလႄႈ ဢရူႇပၼႆႉ။ ပေႃးမေႃမူမ်ႇမူတ်းၼႆ တေပဵၼ်မၢၵ်ႇမူင်ႈသုၵ်း ၵူၺ်ႈသုၵ်း မၢၵ်ႇလၢင်းသုၵ်း၊ မေႃသုၵ်းၵေႃႈ ပဵၼ်ဢရိယႃႇၸဝ်ႈ၊ ပေႃးဢရိယႃႇၸဝ်ႈၼႆ ၶဝ်ႈႁွတ်ႈထိုင်လေႃးၵုတ်ႉတရႃႇၽူဝ်ႇ။ ถ้าไม่มีปัญญา เราก็ย่อมไม่รู้จักวิธีที่จะบ่มผลไม้ให้มันสุกพอดีพอดี เปรียบประดุจจากคนที่ไม่มีปัญญา ย่อมไม่สามารถจะเอาตนเองให้พ้นจากความทุกข์ต่างๆ เหล่านั้นได้ เมื่อมีปัญญาแล้วก็คือผู้ที่รู้จักประพฤติปฏิบัติเพื่อให้ได้ถึงมรรคผลนิพพานสงบเย็นตามคำสอนพระพุทธเจ้า เหมือนคนที่บ่มผลไม้เป็น ย่อมบ่มให้มันสุกได้ที่นะ เป็นผลไม้ที่น่ารับประทาน แต่ถ้าหากผู้ที่บ่มไม่เป็น ไม่มีปัญญา ก็เหมือนคนที่ไปประพฤติสมถะภาวนา ประพฤติสมาธิ ย่อมจะต้องเป็นกล้วยเน่า ผลไม้เน่า มะม่วงเน่า ต้องเวียนว่ายตายเกิดจมอยู่ในชั้นของพรหมที่เป็นรูปพรหมและอรูปพรหมทั้งหลายเหล่านั้น อันนี้คือความแตกต่างของคนมีปัญญากับคนไม่มีปัญญา တီႈၼႆႈ ႁႂ်ႈပွင်ႇၸႂ်လီလီၼေႃႈ။ မီးပိၺ်ႇၺႃႇ ဢမ်ႇမီးပိၺ်ႇၺႃႇၼႃႇ၊ မေႃလႄႈ ဢမ်ႇမေႃၼႆႉ၊ ပေႃးဢမ်ႇမေႃၼႆၵေႃႈ ဢမ်ႇမီးပိၺ်ႇၺႃႇ၊ ပေႃးမေႃၼႆၵေႃႈ မီးပိၺ်ႇၺႃႇ။ ပေႃးမီးပိၺ်ႇၺႃႇၼႆၵေႃႈ ၶၼ်ႇထႃႇၶႃႇယ တူၼ်တူဝ်ႁဝ်းၼႆႉ ၸၢၵ်ႈပုတ်းလၢႆႈၶၢႆႈတႅၼ်း ၵႂႃႇပဵၼ်ၶၼ်ႇထႃႇဢရိယႃႇယူႇၼႆႉ။ ပဵၼ်ၶၼ်ႇထႃႇသုၵ်း ၶၼ်ႇထႃႇသုၵ်း ၶၼ်ႇထႃႇမၢၵ်ႇလၢင်း မၢၵ်ႇမူင်ႈသုၵ်း မၢၵ်ႇလၢင်းသုၵ်း ၵူၺ်ႈသုၵ်းယူႇၼႆႉၼႃႇ။ ပေႃးဝႃႈႁဝ်းမေႃ ပိၺ်ႇၺႃႇႁဝ်းမီးၼႆၵေႃႈ ဢႃးၵေႃႉသမထလူင် သေ ၵျၢင်ႉၵျၢင်ႉၵမ် တီႈၶၼ်ႇထႃႇလူင် ပဵၼ်ၶၼ်ႇထႃႇၼေႃႈ တၢႆၵိူတ်ႇ တၢႆၵိူတ်ႇ တီႈၼႂ်းရူႇပၼႆႉ ဢရူႇပ ဢမ်ႇယဝ်ႉ ဢမ်ႇပၢႆႈယဝ်ႉၼႆႉ။ ดังนั้นเรื่องนี้จึงขอให้ญาติโยมทั้งหลายได้พิจารณาสำเหนียกไตร่ตรองให้จงดี ถ้าเรามีปัญญารู้จักบ่มชีวิตของเรา ก็เปรียบเหมือนคนที่มีปัญญาทำตนให้ได้เข้าถึงความเป็นอริยะ เป็นมะม่วงเป็นผลไม้ที่สุกน่ากินน่าทาน เพราะได้บ่มมาดี แต่ถ้าหากว่าเป็นคนไม่มีปัญญานะ ไม่รู้จักวิธีการ ก็เหมือนกับคนที่ไปประพฤติสมถภาวนา ไปประพฤติสมาธิ ไปประพฤติสติอะไรเหล่านั้น ย่อมจะทำให้ตนเองกลายเป็นเหมือนผลไม้ที่เน่าลีบ แล้วในที่สุดก็จะต้องมาทุกข์เวียนว่ายตายเกิดอยู่อย่างนี้อยู่ร่ำไป ၵူႈၵေႃႉၵူႈၵူၼ်းၼေႃႈ လၢႆးမူမ်ႇၶၼ်ႇထႃႇၵႃႇယလူင်ႁဝ်း ႁဝ်းပဵၼ်ၶၼ်ႇထႃႇဢရိယႃႇၵႃႇၼၼ်ႉၼႆၸိုင် ၽြႃးပဵၼ်ၸဝ်ႈ သင်ႇပွၼ်ႈသွၼ်ပၼ်။ လိူဝ်သေ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ မၵ်ႉဢင်ႇၵႃႇတြႃးသွင်တူဝ်ၼႆႉ မီးသင်ထႅင်ႈဢႃႈၼႃႇ။ လၢႆးမူမ်ႇမၢၵ်ႇမူင်ႈ ၼဝ်ႈယၢပ်ႇပဵၼ်ဢရိယႃႇ ဢၼ်ႁႂ်ႈပဵၼ်ပုထုၸၢၼ်ႇယူႇသေ သေယဝ်ႉမႃးၼႆႉ ပဵၼ်သင် ပဵၼ်သတိ လႄႈ သမႃႇထိတြႃးသွင်တူဝ်ၼႆႉ ႁဝ်းၵျိူၵ်ႈၵၼ်လႄႈ ၵျိူၵ်ႈၵၼ်ၼဝ်ႈၼႆႉ ပေႃးၵျိူၵ်ႈၵၼ်ၼဝ်ႈၼႆႉၵေႃႈ တေဢဝ်သတိသမႃႇထိလႄႈမူမ်ႇ ပေႃးမူမ်ႇသတိသမႃႇထိလႄႈမူမ်ႇၼႆႉ တေပဵၼ်သင် ရူႇပ ရူႇပ တၢႆၵိူတ်ႇ တၢႆၵိူတ်ႇတီႈၼၼ်ႈယဝ်ႉၼႆႉ။ ပေႃးဝႃႈႁဝ်းမေႃမူမ်ႇယဝ်ႉ ၸိုင်ႈယႃႇ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ မူမ်ႇ ၶၼ်ႇထႃႇလူင်ႁဝ်းၼႆႉ ပဵၼ်ၶၼ်ႇထႃႇဢရိယႃႇၵႂႃႇ တီႈၼမ်သုတ်းမၼ်း တေလႆႈတၢႆထႅင်ႈၸဵတ်းၸၢတ်ႈ တေလႆႈတေႃႇႁွတ်ႈၼိပ်ႉပၢၼ်ႇ ၵတ်းယဵၼ်ၵႂႃႇယူႇယဝ်ႉ။ วิธีการที่จะบ่มให้ขันธ์ธรรมดามาเป็นขันธ์อริยะนั้น ก็คือการเอาปัญญา สัมมาทิฏฐิ สัมมาสังกัปปะ ปัญญามรรคสองตัวที่พุทธเจ้าสั่งสอนไว้นี่แหละ เอามาประพฤติปฏิบัติ เอามาเจริญ มันก็ย่อมจะทำให้ได้ถึงความสุขเย็นเป็นอริยะเจ้า ถ้าหากว่าเราพิจารณาไม่เป็น ทำไม่เป็น ไม่มีปัญญา เหมือนคนบ่มไม่เป็นนั้น ก็คือคนที่ไปประพฤติสติสมาธิ ย่อมจะได้กลายเป็นผลไม้ที่เน่าเนาะ ดังนั้นขอให้ท่านทั้งหลายจงพิจารณาเอาด้วยตัวเอง ท่านปรารถนาจะได้ถึงความเป็นอริยะ เป็นผลไม้ที่บ่มสุก สวยงาม น่ารับประทาน หรือจะไปเป็นผลไม้เน่า ถ้าอยากจะเป็นอริยะก็ต้องเอาปัญญามรรค สัมมาทิฏฐิ สัมมาสังกัปปะนี่แหละมาเจริญ เดินปฏิบัติไปเนาะ จนกว่าจะถึงมรรคผลนิพพาน เมื่อปฏิบัติตามแล้วก็ย่อมจะได้ถึงความที่ต้องตายเกิดอีกไม่เกินเจ็ดชาติ ไม่เกินสามชาติ ไม่เกินชาติเดียว หรือสิ้นสุดความเวียนว่ายตายเกิด แต่ถ้าหากว่าถ้าไปเอาสติและสมาธิมาเจริญนำหน้าแล้ว ก็ย่อมจะกลายเป็นผลไม้เน่า คือเป็นผู้ที่จะต้องเวียนว่ายตายเกิดอยู่ในวัฏสงสารนี้อยู่อีกไปอีกนานแสนนานอย่างนี้ ขอให้ท่านทั้งหลายจงสำเหนียกพิจารณาเอาด้วยตนเองเถิด ธรรมบรรยายสำหรับเช้าวันนี้ก็ขอยุติลงเพียงเท่านี้ สาธุ